ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၢင်ႈယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထတ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထတ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႆ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူၼ်ႈႁူယၢၼ်ပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိူၼ်ႈတႃၺၢၼ်ႇပိင်ႇၺႃႇ ယႅၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ ၵူၺ်းလီလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၵူၺ်းၵႃႈ ယႃႇပေတူၺ်းလွၵ်းလွၵ်းလၢႆလၢႆၼႆႉ ၶိုဝ်းႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဢွၼ်ႁူဝ်ထူဝ်းၼႃႈၼႆႉ ဝူၼ်ႉထတ်းသၢင်တူၺ်း မၼ်းပဵၼ်ၵႃႇယၼိုင်ႈ တင်ႈတႄႇဢၼ်ႁဝ်း မႃးတႄႇပတိသၼ်ႇထေႇ ၸႃႇတိၵိူတ်ႇၶိုၼ်ႈမႃးယဝ်ႉၼႆႉ မၼ်းၵေႃႈတူင်ႉမႃးတင်ႈတႄႇဝၼ်းၼၼ်ႉ တေႃႇထိုင်မိူဝ်ႈလဵဝ် ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ယူႇ ၽွင်းယၢမ်းလဵဝ်ၼႆႉ တေလႆႈဝႃႈ ဢမ်ႇပႆႇတၢႆတိူဝ်ႉၼၼ်ႉၼႃႇ ယင်းတိုၵ်ႉမီးယူႇ ယင်းတိုၵ်ႉပဵၼ်ဢၼ်တႄႉ တီႈမၼ်းၵိူတ်ႇၶိုၼ်ႈယူႇမိူဝ်ႈလဵဝ်ၼႆႉ ပေႃးမိူဝ်ႈလႂ်မၼ်းၵိုတ်းၵႂႃႇၵေႃႈ ႁူႉဝႃႈယဝ်ႉမူတ်းဢႃႈ။ ဢၼ်ႁဝ်းလႆႈႁဵတ်းသင်ဝႆႉၵေႃႈ ႁဵတ်းလီႁဵတ်းႁၢႆႉ ႁဵတ်းသင်ဝႆႉၵေႃႈ မၼ်းသုတ်းသဵင်ႈၵႂႃႇမၼ်းၼၼ်ႉ။ တၢင်းၼႃႈဢမ်ႇ တေၸၢင်ႈၵႂႃႇႁဵတ်းတၢင်းႁႃႉ ဢမ်ႇၸၢင်ႈၵႂႃႇႁဵတ်းတၢင်းႁႃႉၼႆၵေႃႈ ဢမ်ႇလၢမ်းလႆႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ဢၼ်လႂ်တီႈမၼ်းပဵၼ်ၽွၼ်းလီ ဢၼ်လႂ်တီႈမၼ်းပဵၼ်လွင်ႈလီ ဢၼ်လႂ်တီႈမၼ်းပဵၼ် ဢၼ်သၢင်ႇထုၵ်ႇ ဢၼ်မၢၼ်ႇမႅၼ်ႈသိုဝ်ႈသႂ် ၼၼ်ႉၵေႃႈ ႁဝ်းၵေႃႈ လူဝ်ႇႁိမ်ၶၢဝ်းႁိမ်ယၢမ်း 1 ပီ 1 ပီၵေႃႈ ပူၼ်ႉၵႂႃႇတိၵ်းတိၵ်း။ မိူၼ်ႁဝ်းမႃးသၢင်ႈတိုဝ်းၵမ်ၵၼ် ၼႂ်းလိူၼ် 5 လိူၼ်သၢင်းၸႅၼ်ႇၼၼ်ႉ ႁွင်ႉဝႃႈ ပေႃးဝႃႈတၢင်းၼႆႉ ႁွင်ႉဝႃႈ သင်ႇၶၢၼ်း ႁပ်ႉတွၼ်ႈသင်ႇၶၢၼ်း သင်ႇၶၢၼ်းၵဝ်ႇ ပူၼ်ႉၵႂႃႇယဝ်ႉၼႆ သင်ႇၶၢၼ်းမႂ်ႇ သမ်ႉၶိုၼ်းသိုပ်ႇ ပေႃႇမႃးထႅင်ႈ။ ၵႂၢမ်းထႆးၵႂၢမ်းယူၼ်းၵေႃႈ ပိူၼ်ႈႁွင်ႉဝႃႈ သၢင်ႇၵၢၼ်းၼႃႇ။ ပေႃးဝႃႈတၢင်းၽၢႆႇတၢင်းပွတ်းဢွၵ်ႇၶူင်းၼႆႉ ႁွင်ႉဝႃႈ သင်ႇၶၢၼ်း။ သင်ႇၶၢၼ်းၼႆႉ မၼ်းပွင်ႇလႃႈ မၼ်းၵိၼ်ဢသၢၵ်ႈၵူၼ်းႁဝ်း။ ပေႃးဝႃႈသင်ႇၶၢၼ်းပီမႂ်ႇယဝ်ႉၼႆၵေႃႈ ဢသၢၵ်ႈၵူၼ်းႁဝ်းၼႆႉ ၶၢႆႉဢဝ်။ ပေႃးဢဝ်ပီဝႃႈ ပေႃးဢဝ်ၶူးလၢႆး မေႃပေႇတႃႇ ၼႂ်းၵိူင်းပုင်ႇၼႃးၶဝ်ဝႃႈၼၼ်ႉ ပေႃးႁပ်ႉတွၼ်ႈပီမႂ်ႇ ပီၵဝ်ႇတူၵ်းၵႂႃႇယဝ်ႉ ပီမႂ်ႇၵိူတ်ႇၶိုၼ်ႈမႃးၼႆႉ ၵွပ်ႈပိူဝ်ႈ သၢင်းၸႅၼ်ႇ သင်ႇၶၢၼ်းဝႃႈၼၼ်ႉ မၼ်းမီးမႃးဢွၼ်တၢင်း ပုတ်ႉထၽြႃးပဵၼ်ၸဝ်ႈႁဝ်း ပႆႇပေႃးမႃး။ မၼ်းပဵၼ်ၵိူင်းဢိၼ်ႇတူႇ မၼ်းပဵၼ်ၵိူင်းယမၼ မၼ်းပဵၼ်ၵိူင်းပုင်ႇၼႃးၶဝ်ႁဵတ်းဝႆႉ။ သင်ဝႃႈ ပေႃးႁဝ်းမေႃဢဝ်ၼႆၵေႃႈ ပဵၼ်တြႃးၼၼ်ႉၼႃႇ၊ ပေႃးႁဝ်းဢမ်ႇမေႃဢဝ်ၵေႃႈ မၼ်းပဵၼ်တြႃးၼၼ်ႉၼႃႇ။ ပေႃးဢမ်ႇၸႂ်ႈၼႆ ပေႃးသင်ႇၶၢၼ်းပီမႂ်ႇမႃးယဝ်ႉၼႆ ႁဝ်းသမ်ႉၸူမ်းၸူမ်း မူၼ်ႈမူၼ်ႈပျေႃႇပျေႃႇ ႁူတ်းၼမ်ႉႁူတ်းသင်ၸိူဝ်းၼႆႉ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼႆႉၼႃႇ။ တီႈတႄႉမၼ်း ပေႃးတေဢဝ်ၵႂၢမ်းတႄႉတႄႉဝႃႈၼၼ်ႉ မၼ်းပျေႃႇၸူမ်း ႁပ်ႉတွၼ်ႈဝၼ်းထဝ်ႈ ပျေႃႇၸူမ်းႁပ်ႉတွၼ်ႈဝၼ်းတၢႆၼၼ်ႉၼႃႇ။ မၼ်းပျေႃႇၸူမ်းႁပ်ႉတွၼ်ႈဢသၢၵ်ႈ။ တီႈတႄႉမၼ်းၵိၼ်ဢႃႇ သင်ႇၶၢၼ်းတူဝ်ၼႆႉ မၼ်းၵိၼ်ဢသၢၵ်ႈၵူၼ်းႁဝ်း။ ပေႃးဝႃႈမၼ်းပူၼ်ႉပီ ပေႃးဢဝ်ၶူပ်ႇဝႃႈၼႆႉ ပဵၼ်ပိူင် တီႈလႆႈၶွပ်ႈၶူပ်ႇတီႈလိူၼ်ႁဝ်းယူႇ။ မိူၼ်ႁဝ်းၵိူတ်ႇလိူၼ်ၸဵင်ၼႆၵေႃႈ ပေႃးမႃးၶွပ်ႈၶိုၼ်းလိူၼ်ၸဵင် ႁွင်ႉဝႃႈ 1 ၶူပ်ႇ။ ပေႃးပူၼ်ႉလိူၼ်ၸဵင်ၵႂႃႇယဝ်ႉၼႆ 1 ၶူပ်ႇပၢႆၼႆ ပေႃးဢဝ်ၶူပ်ႇဝႃႈ ပေႃးဢဝ်ပီဝႃႈၼႆ ႁၼ်သင်ဝႃႈၵိူတ်ႇ ဢွၼ်တၢင်းသၢင်းၸႅၼ်ႇ ဢဝ်ဝႃႈၵိူတ်ႇလိူၼ်ၸဵင်ႁႃႉ လိူၼ်ၵမ်ႁႃႉ လိူၼ် 3 ႁႃႉ လိူၼ် 4 ႁႃႉ လိူၼ် 5 ပႆႇထိုင်သၢင်းၸႅၼ်ႇတိူၼ်ၼႆ တိုၵ်ႉပဵၼ်ပီၵဝ်ႇၼၼ်ႉ သင်ဝႃႈၵိူတ်ႇလိူၼ်ပီၵဝ်ႇယူႇၼၼ်ႉၼႆႉ ၵေႃႈၼႂ်းသင်ႇၶၢၼ်ႇဝႃႈၼၼ်ႉ မိူၼ်ဝၼ်းမိူဝ်ႈၽုၵ်ႈမႃးပဵၼ်ပီမႂ်ႇၼႆႉၵေႃႈ ဢသၢၵ်ႈၵူၼ်းၼႆႉ ယၢႆႉ 2 ပီယူႇ။ ၵေႃႈဢဝ်ၼႂ်းၽေႇတၵ်ႉၵႃႇလ ဢဝ်ၼႂ်းၶိူဝ်းပုင်ႇၼႃး ဢဝ်ၼႂ်းၶိူဝ်းယမၼ ပိူၼ်ႈဝႃႈၼၼ်ႉၼႆႉ ပီလႄႈၶူပ်ႇၼႆႉ မၼ်းမိူၼ်ၵၼ်ၼႃႇ။ ပီၼႆႉ မၼ်းပဵၼ်ၸွမ်း ႁဝ်းဝႃႈ ပီၼူ ပီဝူဝ်း ပီသိူဝ် ပီၵတၢႆႇ ပီၼၵႃး ပီငူး ပီမႃႉ ပီပႄႉ ပီလိင်း ပီၵႆႇ ပီမႃ ပီမူ ၼႃႇ ပေႃးဝႃႈတၢင်းမိူင်းပွတ်းၼိူဝ် တၢင်းထႆးၼႆႉ ႁွင်ႉဝႃႈပဵၼ်ပီၸၢင်ႉ၊ တၢင်းပွတ်းဢွင်ႇၶူင်းၵေႃႈ မၢင်တီႈၶဝ်ႁွင်ႉပဵၼ်ပီၸၢင်ႉဝႃႈ၊ ၸၢင်ႉလႄႈမူ မၼ်းပဵၼ်ဢၼ်လဵဝ်ၵၼ်ၼႃႇ။ ပီၼႆႉ မၼ်းၶၢႆႉယဝ်ႉၼႃႇ၊ ပေႃးဝႃႈပီဝႃႈ မိူၼ်ၼင်ႇမိူဝ်ႈၼႆႉ မိူဝ်ႈဢၼ်ပူၼ်ႉမႃးၼၼ်ႉ မၼ်းပႆႇထိုင်ၶဝ်ႈပီၼၵႃးတိူဝ်ႉ ၶႄႇၶဝ်ပဵၼ်တီႈၼၼ်ႈၼႃႇ။ မိူဝ်ႈဢွၼ်တၢင်းတီႈၶဝ်ႈပီၼၵႃးၼႆႉ မၼ်းပဵၼ်ပီၵတၢႆႇၼႃႇ။ ပေႃးဝႃႈဝၼ်းမိူဝ်ႈၼႆႉ မၼ်းပဵၼ်ပီၵဝ်ႇယူႇ၊ ၵိူတ်ႇဝၼ်းမိူဝ်ႈၼႆႉၼႆႉ ႁဝ်းဝႃႈ မိူဝ်ႈၼႆႉပဵၼ်ပီၵဝ်ႇ။ ပေႃးဝႃႈမိူဝ်ႈၽုၵ်ႈမႃးၼႆႉ မၼ်းပဵၼ်ပီမႂ်ႇ။ သင်ဝႃႈၵိူတ်ႇဝၼ်းမိူဝ်ႈၼႆႉၼႆၵေႃႈ မိူဝ်ႈၽုၵ်ႈ လႆႈ 2 ပီယူႇ။ ၵွပ်ႈပိူဝ်ႈပီမၼ်းပဵၼ်ယဝ်ႉၼႃႇ။ ပီၼႆႉ မိူဝ်ႈၼႆႉၼႆႉ ပဵၼ်ပီၵတၢႆႇ၊ မိူဝ်ႈၽုၵ်ႈမႃး မၼ်းပဵၼ်ပီၼၵႃး။ ဢသၢၵ်ႈၵူၼ်းၼႆႉ ပဵၼ်မႃး 2 ပီယဝ်ႉ ႁွင်ႉဝႃႈၵူၼ်း 2 ပီၼၼ်ႉ။ ပေႃးဢဝ်လၢႆးပီဝႃႈၼႆႉ ပိူင်ၼိုင်ႈ၊ ပေႃးဢဝ်လၢႆးၶူပ်ႇဝႃႈၼႆႉ ပဵၼ်ပိူင်ၼိုင်ႈ။ ၵမ်ႈၼမ်ၼႆႉ ပေႃးဢဝ်လၢႆးႁူဝ်လႃး ပေႇတၢင်ႇၵႃႇလ တီႈပုင်ႇၼႃးပိူၼ်ႈ ယိုတ်းတိုဝ်းၵမ်မႃး ၼႂ်းလေႃးၵႃႉၼၼ်ႉၵေႃႈ ႁဝ်းဝႃႈ ၵွပ်ႈပိူဝ်ႈၵူၼ်းႁဝ်းၼႆႉ တႃႇမၼ်းတေပွင်ႇၸႅင်ႈလႅင်းၸႂ် လေႃးၵုတ်ႉတရႃႇၼႆႉ မၼ်းဢမ်ႇပေႃးမီးဢႃႈ။ ၸင်ႇဝႃႈ လေႃးၵႃႉၵေႃႈၼႃႇ ၶိုဝ်းၼႆႉ မၼ်းၵေႃႈတေပဵၼ်လေႃးၵုတ်ႉတရႃႇ ၶိုဝ်းပေႃးၸၢင်ႈၶဝ်ႈၵၼ်လႆႈၼၼ်ႉ။ တူဝ်ၼႆႉၵေႃႈ ႁဝ်းၵေႃႈတေသပ်းလႅင်းဢိတ်းဢွၼ်ႇ ဢိတ်းၼိုင်ႈ။ ဢၼ်ၼႆႉ ႁဝ်းဝႃႈ ပေႃးပီဝႃႈ ပေႃးဢဝ်ပီဝႃႈ မၼ်းၶၢႆႉၼႃႇၸႂ်ႈၼႃႇ။ ပေႃးဢဝ်ၶူပ်ႇဝႃႈၼႆ ဢမ်ႇၸႂ်ႈ။ တီႈတႄႉမၼ်းၼႆႉ ပေႃးဢဝ်မၢၼ်ႇမၢၼ်ႇၼႆႉ မၼ်းပဵၼ်ပီဢႃႈ။ ပီၼႆႉ မၼ်းၶၢႆႉၵမ်းလဵဝ်။ ပေႃးဝၼ်းမိူဝ်ႈၼႆႉၵိူတ်ႇပီ ဝၼ်းမိူဝ်ႈၼႆႉမိူဝ်ႈၽုၵ်ႈ ပဵၼ်ပီမႂ်ႇ ပိူၼ်ႈႁွင်ႉသွၼ်ႇ 2 ပီယဝ်ႉၼႃႇ။ ၵွပ်ႈပိူဝ်ႈမၼ်း မိူဝ်ႈမၼ်းၵိူတ်ႇၼႆႉ ပဵၼ်ပီၵတၢႆႇ၊ ထိုင်မိူဝ်ႈၽုၵ်ႈမႃး ပဵၼ်ပီၼၵႃးၼႃႇ ၼႆႉပိူၼ်ႈႁွင်ႉဝႃႈ 2 ပီဢႃႈ။ ဢၼ်ၼႆႉႁဝ်းဝႃႈ ၸင်ႇဝႃႈ သင်ၶၢၼ် သူင်ၵၢၼ်း သၢင်းၸႅၼ်ႇ ၸိူဝ်းၼႆႉ ပိူၼ်ႈႁွင်ႉဝႃႈ မၼ်းၵိၼ်ဢသၢၵ်ႈႁဝ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁိုဝ်လီ ပေႃးမၼ်းသၢင်ႇတူၵ်း ၼႂ်းၶၢဝ်းယၢမ်းပီမႂ်ႇလႄႈသင် ၵူၼ်းၼႂ်းလုမ်ႈလူၵ်ႈၵမ်ႇၽႃႇၼႆႉ ဝၼ်းၵိူတ်ႇလႄႈသင် လိူၼ်ၵိူတ်ႇလႄႈသင် ၵႂႃႇပျေႃႇပျေႃႇမူၼ်ႈမူၼ်ႈ ၸူမ်းၸူမ်းသိူဝ်းသိူဝ်း။ ပေႃးဝႃႈ ပေႃးမၼ်းပျေႃႇမူၼ်ႈၸူမ်းသိူဝ်း လွင်ႈဢၼ်မၼ်းၽိတ်းသိၼ်ၽိတ်းထမ်းလႄႈၵေႃႈ ပွင်ႇဝႃႈ မၼ်းဢမ်ႇႁူႉသင်ၼၼ်ႉၼႃႇ။ ပေႃးဝႃႈထိုင်ၶိင်ႇၶၢဝ်းၶၢဝ်းယၢမ်း ၶွပ်ႈလိူၼ်ၵိူတ်ႇ ၶွပ်ႈဝၼ်းၵိူတ်ႇ ၶွပ်ႈပီၵိူတ်ႇ ပီမႂ်ႇ တီႈၶဝ်ႈမႃးထိုင်ယဝ်ႉ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇၼႆႉ ဢသၢၵ်ႈၵေႃႈ တေၶၢႆႉယၢႆႉယဝ်ႉၼႆ မၼ်းၸမ်မႃးလွႆးလွႆး ဢသၢၵ်ႈၵေႃႈ ၵႄႇမႃးလွႆးလွႆးဢႃႈ လူဝ်ႇဢွၼ်ၵၼ်ႁဵတ်းတၢင်းလီ။ ဢၼ်ၼႆႉႁွင်ႉဝႃႈ ႁဝ်းဢမ်ႇလူင်တူဝ်လိုမ်းၶိင်းဢႃႈ။ ၵူၼ်းၵမ်ႈၼမ်ၼႆႉ ၼႂ်း 100 ပုၼ်ႈ 99 ပုၼ်ႈၼႆႉ မွင်းမုင်ႈမွင်းပီမႂ်ႇလူး။ ပေႃးမၼ်းလၢႆၸိူဝ်ႉလၢႆၽႃႇသႃႇၵေႃႈ ပီမႂ်ႇတႄႉ ဢမ်ႇႁူႉမီးၵႃႈႁိုဝ်။ ပီမႂ်ႇလူၵ်ႈၵေႃႈ ႁဝ်းဝႃႈပီမႂ်ႇတႆး လိူၼ်ၸဵင် မႂ်ႇ 1 ၶမ်ႈ။ ႁဝ်းဝႃႈ ပေႃးပီမႂ်ႇလူၵ်ႈၼႆႉ ႁမ်ႉလိူၼ် 12 သုတ်းၵႂႃႇယဝ်ႉၼႆႉ လိူၼ် 1 ဝၼ်းထီႉ 1 ပဵၼ်ပီမႂ်ႇ။ ပေႃးလၢႆၵိူင်းၵေႃႈ မၼ်းလႆႈႁပ်ႉပီမႂ်ႇလၢႆပွၵ်ႈၼၼ်ႉၼႃႇ။ ပီမႂ်ႇတႆး ပီမႂ်ႇဢင်းၵိတ်ႉၼႆႉ ပီမႂ်ႇဢၶႃႇ ပီမႂ်ႇၶႄႇၼၼ်ႉၼႃႇ မီးလၢႆၸိူဝ်ႉလၢႆၽႃႇသႃႇ လၢႆၵိူင်းၼၼ်ႉၼႃႇ ပီမႂ်ႇသၢင်းၸႅၼ်ႇၸိူဝ်းၼႆႉ။ ပေႃးတေဝႃႈၼႆတႄႉ မၼ်းၵဝ်ႇၵႄႇလိူဝ်ပိူၼ်ႈၼၼ်ႉ ပဵၼ်ပီမႂ်ႇသၢင်းၸႅၼ်ႇ။ ဢၼ်ၼႆႉ ၵဝ်ႇၵႄႇလိူဝ်ပိူၼ်ႈ။ မၼ်းမႃးဢွၼ်တၢင်း တင်ႈတႄႇမိူဝ်ႈဢွၼ်တၢင်း ၽြႃးပဵၼ်ၸဝ်ႈႁဝ်း ပႆႇပွင်ႇမႃးတိူဝ်ႉဝႃႈ ၶိူဝ်းပုင်ႇၼၢၼ်းဝႃႈၼၼ်။ ပေႃးတေဢဝ်လွင်ႈတၢင်း ဢၼ်ႁပ်ႉတွၼ်ႈပီမႂ်ႇဝႃႈၼၼ် ဢၼ်ၵဝ်ႇၵႄႇလိူဝ်ပိူၼ်ႈၼၼ်ႉ ပဵၼ်ပုင်ႇၼႃး ပဵၼ်သႃႇသၼႃႇႁိၼ်ႇတူႇ ပဵၼ်သႃႇသၼႃႇယမၼ ႁဵတ်းမႃးတင်းသဵင်ႈသဵင်ႈ။ ၵေႃႈၼႆ ဝၢႆးသေၼၼ်ႉမႃး ၶုၼ်မိူင်း ပဵၼ်ၶုၼ်မိူင်းတႆးႁႃႉသင် ၶုၼ်မိူင်းၶႄႇႁႃႉသင် ၶုၼ်မိူင်းဢမေႇရိၵၢၼ်ႇႁႃႉသင်ၼႆႉ ပေႃးၶဝ်မႃးတႄႇ ၶဝ်သမ်ႉၶိုၼ်းတႄႇၸႃႉ ၶဝ်မႃးဢွၼ်ႁူဝ်တႄႇၼၼ်ႉ သမ်ႉၶိုၼ်းၼပ်ႉၼိုင်ႈၶိုၼ်းၼႃႇ။ တီႈတႄႉ ဢၼ်ၵဝ်ႇၵႄႇလိူဝ်ပိူၼ်ႈၼႆႉ မၼ်းပဵၼ် ပီမႂ်ႇ ဢၼ်မၼ်းၵဝ်ႇၵႄႇလိူဝ်ပိူၼ်ႈၼၼ်ႉ မၼ်းပဵၼ် ပီ မိူဝ်ႈလိူၼ်သၢင်းၸႅၼ်ႇၼၼ်ႉၼႃႇ။ ပေႃးတေဢဝ်ပီဝႃႈၵႃႈႁဝ်းဝႃႈ ၵူၼ်းႁဝ်းၼႆႉ မၼ်းဢမ်ႇႁူႉၼႃႇ မုင်ႈမွင်း ၶႂ်ႈထိုင်ဝၼ်းၵိူတ်ႇ ၶႂ်ႈထိုင်လိူၼ်ၵိူတ်ႇ ၶႂ်ႈထိုင်ပီၵိူတ်ႇ သမ်ႉႁူမ်ၸူမ်းၸူမ်းပျေႃႇပျေႃႇမူၼ်ႈမူၼ်ႈ ႁပ်ႉတွၼ်ႈႁူမ်ၸူမ်းဝၼ်းၵိူတ်ႇ ၵေႃႈပွင်ႇဝႃႈ ႁပ်ႉတွၼ်ႈႁူမ်ၸူမ်းဝၼ်းထဝ်ႈ။ ပေႃးဢႃႇယုဢသၢၵ်ႈႁဝ်းတဵမ်မႃးယဝ်ႉၼႆ ထဝ်ႈဢဝ်လူး မၼ်းဢမ်ႇၸႂ်ႈဝႃႈ မၼ်းတေၼုမ်ႇမႃးၼႃႇ။ ၵေႃႈဝႃႈ ပေႃးထိုင်ဝၼ်းၵိူတ်ႇႁဝ်းမႃး ထိုင်ပီၵိူတ်ႇႁဝ်းမႃးၼႆလႄႈ ႁဝ်းႁဵတ်းလွင်ႈတၢင်းၵုသူဝ်ႇ ႁဝ်းဝႃႈ ပိုၼ်ႉထၢၼ်တၢင်းလီၼၼ်ႉၼႆ ဢဝ်လွင်ႈတၢင်းၸႃႇၵ တႃႇၼ ႁႂ်ႈမၼ်းသုင်မျၢတ်ႈလွၼ်ႉတွၼ်းၵႄႈလိူဝ် တႃႇၼ ၸႃႇၵ ၵေႃႈပဵၼ်သိၼ် သီႇလ၊ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်သိၼ် သီႇလ ၵေႃႈပဵၼ်သမထ ၽႃႇဝၼႃႇ၊ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်သမထ ၽႃႇဝၼႃႇ ၵေႃႈပဵၼ်ဝိပသ်သၼႃႇ။ ဢၼ်ၼႆႉ ႁဝ်းလူဝ်ႇတူဝ်းတွၼ်းၶိုၼ်ႈတီႈတီႈလႄႈ ယႃႇပေယွမ်းၼၼ်ႉၼႃႇ။ ပေႃးၵႂႃႇပူၼ်ႉလိူဝ်သေလွင်ႈတၢင်းတႃႇၼ ၸႃႇၵ ၵူၺ်းၵႃႈ ပေႃးၵႂႃႇတႃႇၼ ၸႃႇၵ လွင်ႈၽိတ်းၵေႃႈ သမ်ႉထုၵ်ႇၼင်ႇၵဝ်ႇ။ ၵမ်ႈၽွင်ႈ ဢမ်ႇၸႂ်ႈႁဝ်းလီထၢင်ႇၽိတ်းဢႃႈ။ သေတီႈႁဝ်းလူႇႁဝ်းပၼ်ၼေႃႈ လဵင်ႉႁဝ်းလဵင်ႉတီႈတီႈၵေႃႈ ၼၼ်ႉၵေႃႈ ဢမ်ႇထုၵ်ႇၼင်ႇၵဝ်ႇ။ ပေႃးၵႂႃႇလဵင်ႉၼမ်ႉယႃႈၼမ်ႉမဝ်း ႁဵတ်းႁႂ်ႈပိူၼ်ႈၽိတ်းၵၼ် ဢဝ်ဢႃႇယုဢသၢၵ်ႈသၢႆၸႂ်ပိူၼ်ႈ လႆႈလူႉလႆႈသဵင်ႈလႆႈတၢႆယွၼ်ႉႁဝ်း ဝႃႈသတ်းတူဝ်လဵၵ်ႉတူဝ်ယႂ်ႇ သွင်တိၼ်သီႇတိၼ် ၸိူဝ်းၼႆႉၼႆႉ လႆႈဝႃႈ မၼ်းပဵၼ်ဢၵုသူဝ်ႇယႂ်ႇတႄႉတႄႉၼၼ်ႉၼႃႇ၊ မၼ်းဢမ်ႇၸႂ်ႈပဵၼ်ၵုသူဝ်ႇဢိတ်းဢိတ်းဢႃႈ။ ၸင်ႇဝႃႈ ပေႃးထိုင်ၶွပ်ႈၵိူတ်ႇ ၶွပ်ႈမႃး ဢႃႇယုဢသၢၵ်ႈႁဝ်း ၶၢႆႉပီမႂ်ႇမႃးၼႆသင်၊ ၶွပ်ႈလိူၼ်ၵိူတ်ႇမႃးၼႆသင်၊ ၶွပ်ႈၶူပ်ႇ တဵမ်ၶူပ်ႇမႃးၼၼ်ႉၼႆသင် ၼႆၼႆႉ ပုၼ်ႈတႃႇပိူၼ်ႈၵေႃႈ ၶိုဝ်းမၼ်းပဵၼ်ၽွၼ်းလီ၊ ပုၼ်ႈတႃႇႁဝ်းၵေႃႈ မၼ်းပဵၼ်ၽွၼ်းလီ၊ ယႃႇပေၵႂႃႇၼိပ်ႉၸၢၵ်ႈ ဢသၢၵ်ႈသၢႆၸႂ်ပိူၼ်ႈ။ ဢၼ်ၼႆႉပွင်ႇဝႃႈ ထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉၵေႃႈ ႁူႉဝႃႈလွင်ႈတၢင်းထဝ်ႈၼႆႉ မၼ်းမႃးတိူၼ်း မၼ်းမႃးမွၵ်ႇၼႄၵၢဝ်ႇႁဝ်းဝႃႈ ဢႃႇယုဢသၢၵ်ႈႁဝ်းတေတဵမ်ယဝ်ႉၼႆ ပွင်ႇဝႃႈမၼ်းမႃးပျႃးၼႄလွင်ႈတၢင်းႁဝ်းဝႃႈ ၸၢင်ႈမႃးလွႆးလွႆးဢႃႈ ဢသၢၵ်ႈၵေႃႈၶၢႆႉမႃးလွႆးလွႆးဢႃႈ ၵၢၼ်တၢင်းလီဢၼ်တူဝ်ၸဝ်ႈၵဝ်ႇပႆႇလႆႈႁဵတ်းဝႆႉၼႆႉ မီးယၢင်ႇၽွင်ႈဢေႃႈၼႆ ၶိုၼ်းၶူၼ်ႉဝူၼ်ႉတူၺ်းလီလီၼၼ်ႉၼႃႇ ဢၼ်ႁဝ်းဢမ်ႇလႆႈႁဵတ်းသင် ဢၼ်ႁဝ်းဢမ်ႇပႆႇလႆႈႁဵတ်းသင်တိူဝ်ႉၼၼ်ႉ မၼ်းမီးသင်ၽွင်ႈ ၼႂ်းသႃႇသၼႃႇလွၼ်ႉၵႅၼ်ႇၶွင်ၽြႃးပဵၼ်ၸဝ်ႈႁဝ်းၼႆႉ ဢၼ်လႂ်မျၢတ်ႈလိူဝ်ပိူၼ်ႈ ဢၼ်လႂ်ၶႅမ်ႉလိူဝ်ပိူၼ်ႈ ဢၼ်လႂ်လိုၵ်ႉၶိုၵ်ႉလိူဝ်ပိူၼ်ႈ ဢၼ်လႂ်မၼ်းပဵၼ်ၸိၵ်းပဵၼ်ယွပ်ႇလိူဝ်ပိူၼ်ႈၼႆႉ ႁဝ်းၵေႃႈသမ်ႉလူဝ်ႇလိူၵ်ႈႁႃဢဝ်ၼၼ်ႉ မၼ်းၸင်ႇတေဝႃႈ ၵိုင်ႇတၢၼ်ႇၼၼ်ႉ ပီမႂ်ႇ ၵိုင်ႇတၢၼ်ႇၼၼ်ႉ တဵမ်ၶူပ်ႇ ၵိုင်ႇတၢၼ်ႇၼၼ်ႉ ၶွပ်ႈဝၼ်းၵိူတ်ႇ လိူၼ်ၵိူတ်ႇ ပီၵိူတ်ႇဢႃႈ ပေႃးပဵၼ်ၼၼ် ပေႃးဢမ်ႇပဵၼ်ၸိူင်ႉၼၼ် ပေႃးႁဝ်းဢမ်ႇမေႃဝူၼ်ႉသင်ႇၶႃႇၵတြႃးၼႆႉၼႃႇ ႁဝ်းဢမ်ႇႁဵတ်းလွင်ႈသင်လႃးလႃး ၼႆၵေႃႈပွင်ႇဝႃႈ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ ၵူၼ်းႁဝ်းၼႆႉ ၸင်ႇဝႃႈ ပီမႂ်ႇ ၼႆႉပိူၼ်ႈဢွၼ်ၵၼ်ႁဵတ်းတြႃးၼႃႇ ပေႃးတင်းႁဝ်းတင်းပုၼ်ႉ ပေႃးဢဝ်တင်းတူၵ်းၶူင်းၵႂႃႇၼႆႉ ပေႃးထိုင်လိူၼ်ႁႃႈသၢင်းၸႅၼ်ႇၼႆႉၵေႃႈ ပိူၼ်ႈၶဝ်ႈတြႃးၵၼ်ၼႃႇ။ ဢၼ်ၼၼ်ႉတေလႆႈဝႃႈၵေႃႈ ၶႂ်ႈသၢင်ႇထုၵ်ႇၼင်ႇၵဝ်ႇ။ ၵူၺ်းဝႃႈ ပေႃးမႃးတူၺ်းတၢင်းၼႆႉ မၼ်းဢမ်ႇၸႂ်ႈၼႃႇ ပေႃးဢဝ်တၢင်းၼႆႉၵႂႃႇ ႁွတ်ႈထိုင်တၢင်း ၵူႈတီႈၵူႈတၢင်းၼႃႇ မိူင်းၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းတၢၼ်းယဝ်ႉဢႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းသၢင်းၸႅၼ်ႇၼၼ်ႉ ၵမ်းလူဝ်ႇၵၼ်ႇတေႃးတၢင်းၼႆႉတၢင်းၼႃႈႁေ ၵမ်းပေႃးယဝ်ႉလူဝ်ႇၵႂႃႇတၢင်းၼႆႉတၢင်းၼႃႈႁေ ၵၢၼ်သုၼ်ႇတူဝ်ၼၼ်ႉ ပေႃးလႆႈႁဵတ်းယဝ်ႉဢႃႈ ၵၢၼ်ၶႅၼ်းၼမ်ဢႃႈ ၵူၺ်းၵႃႈ ၵမ်ႈၼမ်တၢင်းပုၼ်ႉၼႆႉၼႆႉ တၢင်းႁွင်ႇတၢင်းၸၢၼ်း ပေႃးၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်း ပေႃးလိူၼ်ႁႃႈမႃး ပိူၼ်ႈဢွၼ်ၵၼ်မႃးၼင်ႈတြႃး ပေႃးမိူၼ်တီႈၼႆႈတႄႉ ၸၢမ်းပိုတ်ႇတူၺ်းလူး မၼ်းလႆႈ မၼ်းမီးၽႂ်မႃး ပေႃးၶၢဝ်းယၢမ်းလိူၼ်ႁႃႈၼႆႉ ပိူၼ်ႈၵေႃႈဢမ်ႇႁဵတ်းၵၼ်ၼႃႇ။ သမ်ႉလူဝ်ႇပႂ်ႉၵူၼ်းထဝ်ႈလူဝ်ႇ ယူႇႁေႃယူႇႁိူၼ်းၼႆႉ လုၵ်ႈဢွၼ်ႇလူဝ်ႇမႃးၵၼ်ႇတေႃးသင် မၼ်းသမ်ႉမီး ၶၢဝ်းယၢမ်းဢၼ်ပိူၼ်ႈဝူတ်ႈသင် ဝူတ်ႈၸၢင်ႈႁႃသင်ၼႆႉ ႁင်းၼမ်ၼႃႇ။ ၽိင်ႈထုင်းမၢင်တီႈမၢင်တၢင်း မၼ်းဢမ်ႇမိူၼ်ၵၼ်ၼႃႇ။ ယူႇလၢႆၶိင်ႇၶႃႈၶၢဝ်းယၢမ်း ဢၼ်လႂ်သေၵေႃႈယဝ်ႉယၢၼ်ၼႃႇ။ ပေႃးႁူႉၶုၵ်းၸႂ်လႆႈ ၸွင်ႇဝႃႈၼႂ်းပီမႂ်ႇ သၢင်းၸႅၼ်ႇၼႂ်းသင်ႇၶၢၼ်ႇ ဢၼ်မၼ်းၵိၼ်ဢႃႇယုဢသၢၵ်ႈသၢႆၸႂ်ၵူၼ်းႁဝ်းၼၼ်ႉ ပွင်ႇဝႃႈမၼ်းပူၼ်ႉမႃးယဝ်ႉ ဢသၢၵ်ႈႁဝ်းၼႆႉ ပဵၼ်ႇၵၼ်မႃးၵူႈၵေႃႉၼႆႉ။ ဢဝ်တင်ႈတႄႇဝၼ်းထီႉ 16 မႃးၼႆႉ မိူဝ်ႈပီမႂ်ႇတူၵ်းမႃးၼႆႉၵေႃႈ ဢသၢၵ်ႈၵူၼ်းႁဝ်းၵူႈၵေႃႉၼႆႉ ပဵၼ်ႇမူတ်းဢႃႈ။ ဢၼ်လႂ် 10 ၼိုင်ႈၵေႃႈ မႃးလႆႈ 11 ဢၼ်လႂ် 20 ဢၼ်လႂ်မႃး 21 ဢၼ်လႂ် 30 ၵေႃႈ ပဵၼ် 31 ၵႂႃႇဢႃႈ၊ ဢၼ်လႂ် 40 ၵေႃႈ ပဵၼ်ၵႂႃႇ 42 41 ၵႂႃႇဢႃႈ။ ဢၼ်ၶဝ်ႈ 50 ၼၼ်ႉၼႆႉၵေႃႈ ပဵၼ် 51 ဢႃႈဝႃႈ၊ ဢၼ် 60 ၼၼ်ႉၵေႃႈ ပဵၼ် 61 ဢႃႈ၊ ဢၼ် 70 ၵေႃႈ ပဵၼ် 71 ဢႃႈ၊ ဢၼ် 80 ၵေႃႈ ပဵၼ် 81 ဢႃႈ၊ ဢၼ် 90 ၵေႃႈ ပဵၼ် 91 ၵႂႃႇဢႃႈဝႃႈ။ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ တူၺ်းလူး ၸူဝ်ႈၵႅပ်ႉဢၼ်ၵမ်းလဵဝ်ၵၼ်ၼၼ်ႉၼႆႉ ပီသွင်ပီၼႆႉ မၼ်းတေၵႂႃႇႁိုင်သင်ၵႃႈႁိုဝ်။ ၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးႁွတ်ႈထိုင်မႃးတၢင်းၼၼ်ႉၼႃႇ မၼ်းဝႆးၼႆႉ မိူၼ်ႁဝ်းမႃးတႄႇၵျွင်းၵမ်ႇမထၢၼ်းၼႆႉ တီႈဝတ်ႉၼတဝိပသ်သၼႃႇ ၼွင်ၶဵဝ်ၼႆႉၵေႃႈ ၸူဝ်ႈၵႅပ်ႉၸူဝ်ႈၶၢဝ်းလူးၼႆႉ ပေႃးလႆႈမႃး 2 ပီပၢႆ တေၶဝ်ႈ 3 ပီယဝ်ႉၼႃႇ။ မၼ်းဝႆး ပေႃးၵႃႈႁိုဝ် ဢႃႇယုဢသၢၵ်ႈႁဝ်းၵူႈၵေႃႉၵေႃႈ ၼမ်မႃးၵၼ်ၵူႈၵေႃႉ ၵႄႇမႃးၵၼ်ၵူႈၵေႃႉ ထဝ်ႈၵႄႇမႃးယဝ်ႉ ဢသၢၵ်ႈၼမ်မႃးယဝ်ႉၵေႃႈ ဢီႈသင်ၵေႃႈ မၼ်းမိူၼ်ၵဝ်ႇဢႃႈ ၵိူင်းမႃးဝႃႈ မီးႁူၵွႆႈၵွႆႈ ၼူၵ်ႇမႃးလွႆးလွႆးဢႃႈ၊ မီးတႃၵွႆႈၵွႆႈ မူဝ်းမႃးလွႆးလွႆးဢႃႈ၊ မီးၼိူဝ်ႉမီးၼင် ၵွႆႈၵွႆႈ ႁဵဝ်ႇမႃးလွႆးလွႆးဢႃႈ၊ မီးၶဵဝ်ႈၵွႆႈၵွႆႈ ဝၢင်ႇမႃးလွႆးလွႆးဢႃႈ၊ ဢၼ်ယၢမ်ႈလုၵ်ႉၽႆးလုၵ်ႉၽၢႆ ၵွႆႈၵွႆႈ လုၵ်ႉထိူင်းမႃးလွႆးလွႆးဢႃႈ၊ ဢီႈသင်ၵေႃႈ မၼ်းမိူၼ်ၵဝ်ႇ မၼ်းပိူင်ႈၵႂႃႇမူတ်းမူတ်းသဵင်ႈသဵင်ႈ။ မိူၼ်ၼင်ႇၶိူင်ႈၸၢၵ်ႈ တႄႇႁဝ်းၶီႇမႃး ၶၢဝ်းယၢမ်းႁိုင် ဢဝ်ၼွတ်ႉၶႂ်ႈလူမ်မူတ်းဢႃႈ။ ဢဝ်ၼွတ်ႉမႂ်ႇသႂ်ႇၵေႃႈ မၼ်းမိူၼ်ၵဝ်ႇ မၼ်းမိူၼ်ဢေႃးရၵျိၼ်ႇမၼ်းၼႃႇ မၼ်းပဵၼ်ၸိူင်ႉၼၼ်ၵႅတ်ႇဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ႁႂ်ႈလႆႈႁဝ်းပေႃးတေၵိူတ်ႇသင်ႇဝေႇၵတြႃး ဢေႃႈ ၶွပ်ႈမႃးထိုင်ပီမႂ်ႇ သၢင်းၸႅၼ်ႇသင်ႇၶၢၼ်ႇ ဢၼ်ဝႃႈၼၼ်ႉ တီႈပဵၼ် တီႈပွင်ႇမၼ်းၼၼ်ႉဝႃႈ ဢေႃႈ ပွင်ႇဝႃႈ မၼ်းၵိၼ်ဢသၢၵ်ႈႁဝ်းလူးၼႆၼႆႉ ပီပီၼႆႉ ၵမ်းၵူၺ်းလူးၼႆႉ သင်ဝႃႈ မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းလႆႈတင်းသဵင်ႈဢႃႈ။ တႃႇၼႁဝ်းၵေႃႈလႆႈ သီႇလႁဝ်းၵေႃႈလႆႈ သမထလႄႈ ဝိပသ်သၼႃႇၵေႃႈလႆႈ လႆႈမူတ်းမူတ်းဢႃႈ။ တႃႇၼလႆႈသင်လႃႇ ဢမ်ႇၸႂ်ႈဝႃႈ တႃႇၼႁဝ်းမီးငိုၼ်းမီးၶမ်း ၵွႆးဝႃႈပဵၼ်လွင်ႈတၢင်းလူႇၸႂ်လူး။ ဢၼ်ႁဝ်းႁူမ်ၸူမ်း ၸွမ်းပိူၼ်ႈၼႃႇ ႁဝ်းႁူမ်ၸူမ်း ႁဝ်းလႆႈလူႇပိူၼ်ႈ လႆႈလူႇသင်ၵေႃႈယဝ်ႉ ႁဝ်းမီးၸေႇတၼႃႇႁူမ်ၸူမ်းၸွမ်းပိူၼ်ႈ ၼႆႉၵေႃႈပဵၼ်တႃႇၼၼင်ႇၵဝ်ႇ ပဵၼ်ၵုသူဝ်ႇၼင်ႇၵဝ်ႇ။ တႃႇၼၼႆႉ ဢမ်ႇၸႂ်ႈဝႃႈ ႁဝ်းမီးငိုၼ်းၶမ်းၼမ်လႄႈ ႁဝ်းလူႇၵွႆးဝႃႈ ပဵၼ်တႃႇၼ ဢမ်ႇၸႂ်ႈ။ ၵမ်းၼႆႉ ႁဝ်းလႆႈဢုပ်ႇလႆႈလၢတ်ႈ လႆႈမွၵ်ႇလႆႈၵၢဝ်ႇ မွၵ်ႇပိူၼ်ႈမႃးၼႆၵေႃႈ ပိူၼ်ႈလႆႈလူႇၼိုင်ႈဢိတ်းၼိုင်ႈဢေႇၼိုင်ႈ သင်သေဢမ်ႇဝႃႈ လူႇဢၼ်ဝႃႈတႄႉ ဢမ်ႇၸႂ်ႈဝႃႈ လူႇငိုၼ်းလူႇၶမ်းၼႃႇ။ ဢၼ်ဢွၼ်ၵၼ်မႃးလူႇၶၼ်ႇထႃႇႁႃႈပိူင်ဝႃႈ မၼ်းပဵၼ်တႃႇၼလူႇၼင်ႇၵဝ်ႇ။ ဢၼ်ႁဝ်းလႆႈလၢတ်ႈယူႇ ႁဝ်းဝႆႈၽြႃးတြႃးသင်ႇၶႃႇယဝ်ႉၼႆၵေႃႈ ႁဝ်းၵေႃႈသမ်ႉယုၵ်ႉလူႇၶၼ်ႇထႃႇႁႃႈပိူင်ပၼ်။ ဢၼ်ၼႆႉၵေႃႈ ပွင်ႇဝႃႈပဵၼ်ဝၸီႇၵုသူဝ်ႇၼင်ႇၵဝ်ႇၼႃႇ။ ၵူၺ်းၵႃႈ ယႃႇပေလႅၼ် ဢၼ်ႁဝ်းလူႇဢဝ်ၵေႃႈ ႁဝ်းသမ်ႉလူႇ ႁဝ်းၵေႃႈဝႃႈ ၵူႈၶိင်ႇၵူႈၶၢဝ်းဝၼ်း ယၢမ်းႁူဝ် ပေႃးႁဝ်းၼင်ႈၼၼ်ႉ ဢိမႁင် ဢတ်ႉတၽႃႇဝင် ပုတ်ႉထသ်သ ပရိၸ်ႉၸႃႇသႃႇမိ ထမ်ႇမသ်သ ပရိၸ်ႉၸႃႇသႃႇမိ သင်ႇၶသ်သ ပရိၸ်ႉၸႃႇသႃႇမိ ဢၼ်ဝႃႈၼၼ်ႉ ၶၼ်ႇထႃႇၸိၵေႃႈ တေႃႇပၢႆတိၼ်ၶႃႈၼႆႉ ယုၵ်ႉလူႇပၼ်ၽြႃးယဝ်ႉၶႃႈ ယုၵ်ႉလူႇပၼ်တြႃးယဝ်ႉၶႃႈ ယုၵ်ႉလူႇပၼ်သင်ႇၶႃႇယဝ်ႉၶႃႈ။ ဢမ်ႇၸႂ်ႈဝႃႈ လူႇတင်းဝၼ်း လူႇ 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈ ယိူၼ်ႉဢဝ်။ ဢၼ်ႁဝ်းၼင်ႈၵႂႃႇၼႆႉ ၶႂ်ႈၽိုၼ်ႉၵေႃႈ ယႃႇပေၽိုၼ်ႉ၊ ၶႂ်ႈၼိုင်ၵေႃႈ ယႃႇပေၼိုင်၊ သေတီႈႁဝ်းလူႇဢဝ်ၼႃႇ။ ၼၼ်ႉၼႃႇ ပွင်ႇဝႃႈ မၼ်းၸင်ႇတေၸႅတ်ႈ။ ၵေႃႈၼႆ ပေႃးႁဝ်းလူႇယဝ်ႉၼႆ ပေႃးထိုင်မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆ ႁဝ်းသမ်ႉၶႂ်ႈၶၢႆႉ ၶႂ်ႈယၢႆႉ ၶႂ်ႈၼိုင်မႃးၼႆ ႁဝ်းလႅၼ်ၼႃႇ။ ႁဝ်းလႅၼ်ၽြႃး ႁဝ်းလႅၼ်တြႃး ႁဝ်းလႅၼ်သင်ႇၶႃႇ ႁဝ်းဢမ်ႇလူႇတႄႉ။ ၼမ်ႉတွၼ်းၽွၼ်းလီ မၼ်းလႆႈယူႇႁႃႉ လႆႈယူႇ၊ မၼ်းလႆႈတႄႉတႄႉၼၼ်ႉၼႃႇ။ မၼ်းတဵမ်တႄႉတႄႉၼၼ်ႉၼႃႇ။ ပွင်ႁႃလီတဵမ် မၼ်းလူၼ်ႉဢွၵ်ႇတႄႉတႄႉၼၼ်ႉၼႃႇ။ မၼ်းပွင်ႇၶိုင်ႈၵၢင်ၼၼ်ႉလူး။ မၼ်းတေပဵၼ်မေႃႈၵူၼ်ႈပွင်ႇၼၼ်ႉၼႃႇ၊ သႂ်ႇၵေႃႈတူဝ်ႈတႄႉတႄႉၼၼ်ႉၼႃႇ၊ ယူႇလႆႈႁႅင်းၵေႃႈ မၼ်းတဵမ်ထူၼ်ႈၼၼ်ႉၼႃႇ။ ႁဵတ်းၵၢၼ်တြႃးႁႅင်းၵေႃႈ မၼ်းႁဵတ်းတႄႉတႄႉ ထိုင်တႄႉတႄႉၵေႃႈ ပိူဝ်ႈႁႂ်ႈႁဝ်းလူႇတႄႉလႄႈပဵၼ်။ ပေႃးႁဝ်းလူႇတႄႉတႄႉၼႆၵေႃႈ မၼ်းၵဵပ်းသိမ်းဝႆႉ ၼိုင်ႈဢိတ်းၼိုင်ႈဢိတ်း ႁိုင်ႁိုင်မႃးၼႆၵေႃႈ တဵမ်ၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ ပေႃးဢဝ်လွင်ႈတၢင်းလူႇဝႃႈၼႆၵေႃႈ တႃႇၼဝႃႈၼႆၵေႃႈ ႁဝ်းၵေႃႈမီးယဝ်ႉလူး။ သိၼ်သီႇလၼႆၵေႃႈ ဢၼ်ႁဝ်းၶဝ်ႈမႃးၼႂ်းဝတ်ႉၼႂ်းၵျွင်းၼႆႉ မႃးၵျၢင်ႉတိုဝ်းၵမ်တြႃးၵေႃႈ ပိူဝ်ႈႁဝ်းၽႃႈဝၢင်းလွင်ႈတၢင်းၼွၵ်ႈဢႃႈ။ ႁဝ်းဢမ်ႇတိတ်းၸပ်းၵပ်းလွင်ႈတၢင်းၼွၵ်ႈ ဢၼ်ႁဝ်းယၢမ်ႈႁဵတ်းယၢမ်ႈသၢင်ႈလွင်ႈတၢင်းၼွၵ်ႈ ဢၼ်ႁဝ်းယၢမ်ႈဢုပ်ႇယၢမ်ႈလၢတ်ႈ ယၢမ်ႈၵႃႉယၢမ်ႈၶၢႆ လွင်ႈပၢႆးမၢၵ်ႈမီး လွင်ႈပၢႆးတၢင်းဢုပ်ႇ ၵၢၼ်ႁဵတ်းယူႇ ၵၢၼ်လဵင်ႉဢသၢၵ်ႈသၢႆၸႂ်ယူႇၼႆၵေႃႈ ႁဝ်းဢမ်ႇဢဝ်မႃးၶဝ်ႈသုၵ်ႉယုင်ႈၸွမ်း တီႈဢၼ်ႁဝ်းမႃးၵျၢင်ႉတြႃးၼႆႉ။ ၼႂ်းၸူဝ်ႈႁဝ်းလႆႈမႃးၵျၢင်ႉတြႃးၼႆႉ ၼႆၵေႃႈ ပွင်ႇဝႃႈမၼ်းၵပ်းၵၢႆႇလူၺ်ႈလွင်ႈၵၼ်ယဝ်ႉ။ လွင်ႈတၢင်းၼွၵ်ႈၵေႃႈ ပဵၼ်လွင်ႈတၢင်းၼွၵ်ႈ၊ လွင်ႈတၢင်းၼႂ်းၵေႃႈ ပဵၼ်လွင်ႈတၢင်းၼႂ်း။ ၸွင်ႇဝႃႈ ႁႂ်ႈထိင်းသူပ်း ႁႂ်ႈထိင်းၸႂ် ႁႂ်ႈထိင်းတူဝ်ႁဝ်း ႁႂ်ႈလႆႈၼၼ်ႉ ဢၼ်ၼႆႉၵေႃႈ မၼ်းပဵၼ်သိၼ်သီႇလ ဢေႃႇတူဝ်ႇမႄႇတိၵ်ႉဢႃႈ။ ႁဝ်းဢမ်ႇၸႂ်ႈဢဝ်တၢမ်မီးတၢမ်ၵိူတ်ႇၼၼ်ႉၼႃႇ၊ ပိူၼ်ႈမီးၸိူင်ႉႁိုဝ် ႁဝ်းၵေႃႈလႆႈၵိၼ်ၸိူင်ႉၼၼ်၊ လႆႈမႃးၸိူင်ႉႁိုဝ် ႁဝ်းလႆႈၵိၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ မၼ်းၽိတ်းပိူင်ႈသင်ဢႃႈ၊ ၸွင်ႇဝႃႈ သမ်ႇမႃႇဝႃႇၸႃႇ ႁဝ်းဢမ်ႇၸၢင်ႈ ႁဝ်းဢမ်ႇသင်ႇႁႂ်ႈပိူၼ်ႈၵႂႃႇႁႅမ်ၶေႃးၵႆႇ၊ ႁဝ်းဢမ်ႇသင်ႇပိူၼ်ႈၵႂႃႇႁႅမ်ပႃ၊ ႁဝ်းဢမ်ႇသင်ႇပိူၼ်ႈၵႂႃႇႁႅမ်မူ၊ ဢဝ်တၢမ်မီးတၢမ်ၵိူတ်ႇ တီႈမၼ်းမီးဝႆႉ။ ဢၼ်ၼႆႉၵေႃႈ သိၼ်သီႇလ ဢၼ်ဝႃႈၼၼ်ႉ လွင်ႈတၢင်းလၢတ်ႈႁဝ်းလႄႈသင် လွင်ႈတၢင်းဝူၼ်ႉတၢင်းလၢတ်ႈတၢင်းႁဵတ်းႁဝ်းၼၼ်ႉလႄႈသင်ၼႆၵေႃႈ လွင်ႈၵၢၼ်လဵင်ႉဢသၢၵ်ႈသၢႆၸႂ်ႁဝ်းၼၼ်ႉလႄႈသင်ၼႆၵေႃႈ ဢဝ်မၼ်းမီးဝႃႈၼၼ်ႉ။ လွင်ႈဢၼ်ၵၢၼ်လဵၼ်ႈႁဝ်း တေလဵင်ႉဢသၢၵ်ႈဢႃႇယုႁဝ်းလႄႈသင် ၵၢၼ်လဵၼ်ႈႁဝ်းႁဵတ်းယူႇၼၼ်ႉလႄႈသင်ၵေႃႈ လိူဝ်သေဢၼ်ၵၢၼ်လမ်ႇလွင်ႈလိူဝ်ပိူၼ်ႈၼႆႉ ၵၢၼ်ဢၼ်ႁဝ်းလႆႈမႃးႁဵတ်းဝေႇယႃႇဝဵတ်ႉၸၵေႃႈ မၼ်းၵေႃႈပဵၼ်ၵၢၼ်ၼင်ႇၵဝ်ႇ ႁဝ်းလႆႈမႃးပတ်းမႃးၽဵဝ်ႈ လႆႈမႃးပတ်းပူလုမ်းလႃး ဝတ်ႉဝႃးၽႃသိူဝ်ႇ လၢင်ႉႁွင်ႈၼမ်ႉႁွင်ႈသူမ်ႈ လႆႈႁုင်ၼမ်ႉႁုင်သၢမ် ၸိူဝ်းၼႆႉၵေႃႈ မၼ်းပဵၼ်ၵုသူဝ်ႇ ၸိူင်ႉၼၼ်ၵေႃႈ ပိူဝ်ႈၵၢၼ်တႃႇႁႃႁိူင်း တီႈမျၢတ်ႈလိူၼ် ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မၼ်းမျၢတ်ႈ ၵေႃႈမၼ်းပဵၼ်ပိုၼ်ႉထၢၼ် တၢင်းလီၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ ပဵၼ်လွၵ်းလွၵ်းလၢႆလၢႆၼင်ႇၵဝ်ႇ။ သမႃႇထိ မိူၼ်ၼင်ႇႁဝ်းၼင်ႈ တႄႇတႄႇယဵၼ်ယဵၼ် ၵတ်းၵတ်းသီႇသီႇဝႆႉၼႆလႄႈ ႁဝ်းဝႃႈ ႁဝ်းဢမ်ႇပႆႇပွင်ႇတိူဝ်ႉ ဝိပသ်သၼႃႇပဵၼ်ႁိုဝ် သမထပဵၼ်ႁိုဝ်ၵေႃႈ ဢမ်ႇပွင်ႇ။ ၵူၺ်းၵႃႈ ႁဵတ်းႁႂ်ႈၸႂ်ႁဝ်းၼိမ်ယူႇ။ မၢင်ပွၵ်ႈၵေႃႈ ႁူႉတၼ်း မၢင်ပွၵ်ႈၵေႃႈ ဢမ်ႇႁူႉတၼ်း။ ၵူၺ်းၵႃႈ ဢၼ်တီႈႁဝ်းၼင်ႈၼႆႉ ႁဝ်းဢမ်ႇယုၵ်ႉ ဢမ်ႇၶၢႆႉ ဢမ်ႇၼိုင် ဢမ်ႇၶိုၼ်ႈ ဢမ်ႇတူၵ်း ပဵၼ်ႁိုဝ်ၵေႃႈယဝ်ႉ မၢင်ပွၵ်ႈၵေႃႈ တၼ်းဝူၼ်ႉမၼ်းယူႇ မၢင်ပွၵ်ႈၵေႃႈ ဢမ်ႇတၼ်းဝူၼ်ႉ ၼၼ်ႉႁွင်ႉပဵၼ်သမႃႇထိ။ မၼ်းႁဵတ်းႁႂ်ႈႁဝ်းတူဝ်ၼိမ် ၸႂ်ၼိမ်လႆႈ။ ႁဵတ်းႁႂ်ႈႁဝ်းၸႂ်ဢမ်ႇၽုင်ႉၽိဝ် မၼ်းၵေႃႈပဵၼ်သမႃႇထိ ဢေႃႇတူဝ်ႇမႅတ်ႉတိၵ်ႉ ၵႂႃႇလၢႆးလဵဝ်ဢႃႈ။ ၵေႃႈၼႆ ပေႃးႁဝ်းမီးၺၢၼ်ႇတႅပ်းတတ်း ႁူႉႁၼ်သၽေႃးသၽႃႇဝ ပိူင်တႄႉတႄႉမၼ်းပဵၼ်ယူႇ ႁၼ်လႄႈသင် ဝူၼ်ႉလႄႈသင်ၼၼ်ႉ ႁိုင်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၵႂႃႇၼႆၸိုင် ပေႃးပဵၼ်ၼၼ်ၼႆ ဝိပသ်သၼႃႇၼႆႉ ၵိူတ်ႇယဝ်ႉၼႃႇ။ ၸင်ႇဝႃႈ သီႇလၼႆႉ ႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ် မိူၼ်ၼမ်ႉတီႈမၼ်းၶုၼ်ႇၼႃႇ။ ပေႃးႁဝ်းယူႇၸွမ်းႁေႃၸွမ်းမိူင်း ယူႇၸွမ်းဢၼ်ဝဵတ်ႉႁဵတ်းဝဵတ်ႉႁဵတ်းၵၢၼ် ယူႇၸွမ်းၵၢၼ်ဢၼ်ယဝ်ႉသုတ်းသဵင်ႈ ပေႃးၼၼ်ႉ မၼ်းမိူၼ်ၼမ်ႉမၼ်းၶုၼ်ႇ။ ၵႃႈၼႆႉ ပေႃးမီးသိၼ်သီႇလၼႆႉ ၼမ်ႉၼႆႉမၼ်းၵွႆးၵွႆးသႂ် သႂ်မႃး။ ဢၼ်ၼႆႉႁဝ်းဝႃႈ သပ်းလႅင်းလွင်ႈသိၼ်ၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈ ဢဝ်သိၼ်ၼမ်းၼႃႈၼင်ႇၵဝ်ႇ။ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈသိၼ်ၼၼ်ႉ မၼ်းတေႁဵတ်းႁႂ်ႈႁဝ်း တူဝ်သႂ် ၸႂ်သႂ် တူဝ်ၸိုၼ်ႈပွတ်ႇ သႂ်ၸိုၼ်ႈပွတ်ႇ။ ဢၼ်ႁဵတ်းႁႂ်ႈတူဝ်ၵဝ်ႇသဝ်ႈဝႃးမွင် ႁဵတ်းႁႂ်ႈၸႂ်ၵဝ်ႇသဝ်ႈဝႃးမွင်ၼၼ်ႉၵေႃႈ ပိူဝ်ႈၽိတ်းသိၼ်ၼႆႉမၼ်းပဵၼ်။ ပေႃးႁဝ်းဢမ်ႇၽိတ်းသိၼ်ၽိတ်းထမ်းၼႆၼၼ်ႉ တူဝ်ႁဝ်းၵေႃႈသႂ် ၸႂ်ႁဝ်းၵေႃႈသႂ်။ သမႃႇထိၼႆႉ မၼ်းႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ် ဢမ်ႇႁဵတ်းႁႂ်ႈႁဝ်းၸႂ်ၽုင်ႉၸႂ်ပိဝ်။ သမႃႇထိဢၼ်ဝႃႈၼၼ်ႉ မၼ်းၼၼ်ႉၼႆႉ ပေႃးႁဝ်းၸုၵ်းႁဵတ်းဢႃႈ မၼ်းဢမ်ႇလႆႈလူး ဢမ်ႇၼိမ်လူး။ ယၢင်ႈႁဵတ်းၵေႃႈ မၼ်းဢမ်ႇၼိမ်လူး၊ မိုၼ်းတႃႁဵတ်းၵေႃႈ မၼ်းဢမ်ႇၼိမ်လူး၊ ၼွၼ်းႁဵတ်းၵေႃႈ မၼ်းဢမ်ႇၼိမ်လူး။ ၸင်ႇဝႃႈ ဢၼ်သၢင်ႇထုၵ်ႇလိူဝ်ပိူၼ်ႈၼၼ်ႉၼႃႇ ႁဝ်းမႃးၼင်ႈၶႃၵႆႇၵူႇတီႈလႄႈ တင်ႈဢထိထၢၼ်ႇၼႂ်းၶၢဝ်းတၢင်း 2 ၸူဝ်ႈမူင်း ပဵၼ်ႁိုဝ်ၵေႃႈယဝ်ႉယႃႇ ၵေႃႈဢမ်ႇလုၵ်ႉဢမ်ႇၼိုင်ပိူၼ်ႈ၊ ပိူၼ်ႈလုၵ်ႉၵေႃႈ ၵေႃႈဢမ်ႇလုၵ်ႉ၊ ပိူၼ်ႈၶၢႆႉၵေႃႈ ဢမ်ႇၶၢႆႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်သမႃႇထိ။ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ဝိပသ်သၼႃႇသမ်ႉ ႁဵတ်းႁႂ်ႈပိင်ႇၺႃႇႁဝ်းၵိူတ်ႇ။ တႃႇတေတတ်းပႅတ်ႈႁူဝ်ႁၢၵ်ႈၵိလေႇသႃႇလူင်ၼႆႉ ဢမ်ႇမီးၺၢၼ်ႇၼႆႉ ဢမ်ႇမီးပိင်ႇၺႃႇၼႆႉ တတ်းဢမ်ႇလႆႈ။ မီးဝိပသ်သၼႃႇၼႆႉ ၺၢၼ်ႇဢၼ်ဝႃႈၼၼ်ႉၼႆႉၵေႃႈ ဢမ်ႇၸႂ်ႈဝႃႈ ၺၢၼ်ႇလူဝ်ႇလႆႈႁူႉတီႈႁူႉလၢႆးယၢင်ႇၼမ် လူဝ်ႇလႆႈႁူႉၸွပ်ႈပိတၵၢတ်ႈသၢမ်ၵွင် ဢမ်ႇၸႂ်ႈ။ ၺၢၼ်ႇႁၼ်သၽႃႇဝပိူင်တႄႉ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ ၼႆႉသွင်ပိူင်ၼႆႉ ပဵၼ်ပိင်ႇၺႃႇ။ လွင်ႈတၢင်းလၢတ်ႈမၢၼ်ႇမႅၼ်ႈ ၵၢၼ်တီႈႁဵတ်းမၢၼ်ႇမႅၼ်ႈ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ ၼႆႉႁွင်ႉဝႃႈ သိၼ် သီႇလ။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ တၢင်းၶတ်းၸႂ်မၢၼ်ႇမႅၼ်ႈ သတိတိုၼ်ႇႁူႉတူဝ်မၢၼ်ႇမႅၼ်ႈ သမႃႇထိတင်ႈမၼ်ႈယူႇမၢၼ်ႇမႅၼ်ႈ ၼႆႉႁွင်ႉဝႃႈ သမႃႇထိ။ ၸွင်ႇဢၼ်ႁဝ်းမႃးၵၢၼ်ဝိပသ်သၼႃႇၼႆႉ မၼ်းပဵၼ်ပိင်ႇၺႃႇ သီႇလ သမႃႇထိ။ ဢၼ်ၼႆႉၵေႃႈ လႆႈၵိုတ်းၸွမ်းယူႇသေႇသေႇ လႆႈၼုၼ်ၸွမ်းယူႇသေႇသေႇ လႆႈၵမ်ႉဝႆႉယူႇသေႇသေႇ ၼင်ႇႁိုဝ်လႆႈႁႅင်းပိင်ႇၺႃႇၼႆႉ မၼ်းတေတၼ်းႁၼ်တၼ်းဝူၼ်ႉၶိုၼ်းၼၼ်ႉ ၵေႃႈမၼ်းတေလႆႈမီးသဝ်ဝၢင်းပၼ်မၼ်းၼင်ႇၵဝ်ႇ။ မိူၼ်ႁဝ်းဝႃႈမႃးၼၼ်ႉၼႃႇ ၵူၼ်းမၼ်းၵႂႃႇ ၵူၺ်းမၼ်းလႆႈ မၼ်းတေလႆႈမီးၶိူင်ႈၶီႇမၼ်းၵႂႃႇ မၼ်းတေလႆႈဝႆးၼိုင်ႈ တေလႆႈမီးၶိူင်ႈၶီႇၶိူင်ႈၶပ်းမၼ်းၵႂႃႇ မၼ်းတေလႆႈဝႆးၼိုင်ႈ။ မိူၼ်ႁဝ်းလုၺ်းၼမ်ႉၵေႃႈ ႁဝ်းလူဝ်ႇၶတ်းၸႂ်လုၺ်းၵႂႃႇႁႂ်ႈလႆႈ မိူၼ်ႁဝ်းၶီႇႁိူဝ်းၼၼ်ႉၼႃႇ ၽၢႆးၵႂႃႇတိၵ်းတိၵ်းၼၼ်ႉၼႃႇ။ မၼ်းမိူၼ်ၼၼ်ၼင်ႇၵဝ်ႇ ၺၢၼ်ႇပိင်ႇၺႃႇဝႃႈၼၼ်။ ပေႃးႁဝ်းယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ ၼႆႉႁွင်ႉဝႃႈ မၼ်းပဵၼ်ၵၢၼ်ဝိပသ်သၼႃႇ ၵၢၼ်တႃႇတေတတ်းပႅတ်ႈၵိလေႇသႃႇ လွင်ႈဢၵျွင်းတုၵ်ႉၶ တီႈႁဵတ်းႁႂ်ႈႁဝ်းမီးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ မီးလွင်ႈတၢင်းထူပ်းၺႃး ၵေႃႈႁူႉဝႃႈ တေလႆႈမီးလွင်ႈတၢင်းၽၢတ်ႇယၢၼ် ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ ၼႆႉမၼ်းပဵၼ်ၵွင်တုၵ်ႉၶသဵင်ႈသဵင်ႈ။ ဢၼ်ႁဝ်းလႆႈမႃးၶၼ်ႇထႃႇႁႃႈပိူင်ၼႆႉ တုၵ်ႉၶၼႃႇ။ ပေႃးႁဝ်းၶႂ်ႈပူၼ်ႉမၼ်းၼႆၵေႃႈ ႁဝ်းၵေႃႈလူဝ်ႇႁူႉ တေလႆႈႁဵတ်းႁိုဝ်လႆႈပူၼ်ႉ။ မိူၼ်ၼင်ႇႁဝ်းယၢပ်ႇၵမ်ဝႆႉ ၵမ်သင်ဝႆႉၵေႃႈတုၵ်ႉၶ ယၢပ်ႇသင်ဝႆႉၵေႃႈတုၵ်ႉၶ ဝႅၵ်ႇသင်ဝႆႉၵေႃႈတုၵ်ႉၶ။ ပေႃးႁူႉဝႃႈမၼ်းပဵၼ်လွင်ႈတၢင်းတုၵ်ႉၶၵေႃႈ ႁဝ်းလူဝ်ႇပွႆႇ လူဝ်ႇဝၢင်း ယႃႇပေဝႅၵ်ႇ။ ၵႂႃႇလႂ်ၵေႃႈ ၵႂႃႇႁင်းလူမ်လူမ်ငၢႆႈငၢႆႈ ယႃႇပေမၼ်းမီးၶူဝ်းၶွင်ဢၼ်ၼမ် တႃႇတေပႃးတေဝႅၵ်ႇဝႆႉ။ ပေႃးမီးၶူဝ်းၶွင်ၼမ်ဝႅၵ်ႇပႃးဝႆႉ မိူၼ်ႁဝ်းၶိုၼ်ႈလွႆၼၼ်ႉၼႃႇ ၶူဝ်းၵေႃႈလူဝ်ႇထိင်း သိုပ်ႇၵေႃႈလူဝ်ႇသိုပ်ႇၵႂႃႇ ၼၢၼ်းၵေႃႈၼၢၼ်းထိုင် ႁိူဝ်ႉၵေႃႈႁိူဝ်ႉ။ ပေႃးပဵၼ်ၼၼ် တေလႆႈႁဵတ်းႁိုဝ်လႃႇ လူဝ်ႇဢဝ်ဢွၵ်ႇ ဢဝ်ပႅတ်ႈသဵင်ႈသဵင်ႈ ယႃႇပေဢဝ်သင် ယႃႇပေဝႅၵ်ႇသင်။ ပိူင်တႄႉမၼ်း မၼ်းပဵၼ်ၸိူင်ႉၼၼ်။ ၸင်ႇဝႃႈ ဢၼတ်ႉတ မၼ်း ယႃႇပေဢဝ်ယၢင်ႇမႃးတိတ်းၸပ်းၵပ်း။ တေႃႈၼင်ႇဢၼ်တၢင်းၼွၵ်ႈၼၼ်ႉ ယင်းလူဝ်ႇဢဝ်ပွႆႇၽၢၼ်ႇဝႃႈၼၼ်ႉ တၢင်းၼႂ်းၼႆႉ ၶႅၼ်းလူဝ်ႇဢဝ်ပွႆႇၽၢၼ်ႇ။ ပေႃးႁဝ်းဢမ်ႇၽိုၵ်းဝၢင်းတၢင်းၼွၵ်ႈၼၼ်ႉ တၢၼ်ႇႁဝ်းတေၽိုၵ်းဝၢင်းတၢင်းၼႂ်းၼႆႉၵေႃႈ မၼ်းငၢႆႈငၢႆႈ။ ႁူႉဝႃႈ ပေႃးမၼ်းၸဵပ်း မၼ်းပႆႇၸဵပ်း ပႆႇၵူၼ်ႉ ပႆႇၶိုၼ်ႈၼႆ ႁူႉဝႃႈတၢင်းၼွၵ်ႈမၼ်းၵဝ်း။ တၢင်းၼွၵ်ႈ ပိူၼ်ႈႁွင်ႉဢတ်ႉတၼွၵ်ႈ မၼ်းၵဝ်းႁဝ်း ပေႃးၸႂ်ႁဝ်းၽူင်ႉပိဝ်ၼႆႉ ၵေႃႈလႆႈ ပေႃးၸႂ်ႁဝ်းၽူင်ႉပိဝ် ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆႉၼႃႇ ဢၼ်ၼၼ်ႉၼႃႇ ဢတ်ႉတၼွၵ်ႈၼႆႉ မၼ်းတေၵွႆႈၵွႆႈႁၢႆၵႂႃႇ ၵွႆႈၵွႆႈႁၢႆၵႂႃႇ။ ဢၼ်ၼၼ်ႉၼႃႇ မၼ်းပဵၼ်လွင်ႈလီဢႃႈ ယႃႇပေၵူဝ်ယဝ်ႉဢႃႈ။ ပေႃးမၼ်းၼင်ႈ ပေႃးမၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈ ၼွင်ႉၶႂ်ႈၵူဝ်မႃး ဝႃႈၼၼ် မၼ်းသၢင်ႇထုၵ်ႇဢႃႈ။ ပေႃးမၼ်းၸဵပ်းမႃးၵေႃႈ ၶႅၼ်းလီဢႃႈ ၸႂ်မၼ်းၸင်ႇတေၼိမ်ဢႃႈ။ ပေႃးမၼ်းပႆႇၸဵပ်းၼႆ ၸႂ်မၼ်းၼိမ်၊ ပေႃးမၼ်းၸဵပ်းမႃးယဝ်ႉၼႆ ၸႂ်မၼ်းၸင်ႇတေၼိမ်ဢႃႈ။ ပေႃးမၼ်းၸႂ်ၼိမ်မႃးယဝ်ႉၼႆ မၼ်းတေႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။ ဢၼ်မၼ်းႁၢင်ႈၼႃႇလိူဝ်ပိူၼ်ႈ တင်းပိုၵ်းတင်းမေႃးတင်းသဵင်ႈၼႆႉ ပဵၼ်သင်ဢေႃႈၼႆ ပဵၼ်တူဝ်ႁဝ်းၼႆႉ။ ပေႃးတေမႃးဝူၼ်ႉတူၺ်းလီလီ တေလႆႈဝႃႈပဵၼ်တူဝ်ႁဝ်းႁႃႉၼႆၵေႃႈ သမ်ႉဢမ်ႇၸႂ်ႈ။ ပေႃးမၼ်းၸႂ်ႈၼႆၵေႃႈ မၼ်းလူဝ်ႇထဝ်ႈ မၼ်းလူဝ်ႇပဵၼ်လူဝ်ႇတၢႆ မၼ်းလူဝ်ႇမီးလွင်ႈတၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်။ ၵွပ်ႈပိူဝ်ႈမၼ်းပဵၼ်လႆႈၼႆႉ မၼ်းၵေႃႈထဝ်ႈ မၼ်းၵေႃႈပဵၼ် မၼ်းၵေႃႈတၢႆ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆယူႇတိၵ်းတိၵ်းၼၼ်ႉလႄႈ ၸင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးလိူဝ်မၼ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆယူႇတိၵ်းတိၵ်း ႁဝ်းသမ်ႉၸိူဝ်ႉယူႇ ႁဝ်းသမ်ႉၶႂ်ႈဢဝ်ပဵၼ်ၶွင်ႁဝ်းယူႇ ၶႂ်ႈပွႆႇၶႂ်ႈၽႃႈဝၢင်းမၼ်းၵေႃႈ ၵႃႈတေလႆႈၵိူတ်ႇတၢႆယူႇတိၵ်းတိၵ်းၼၼ်ႉၼႃႇ။ လိူဝ်သေၵိူတ်ႇတၢႆ မၼ်းတေမီးဢၼ်လႂ်ၶႃႈ တေပူၼ်ႉလႆႈၸိူင်ႉၼၼ် တုၵ်ႉၶ။ ၶွင်ပိူၼ်ႈႁႂ်ႈဝၢင်းသမ်ႉဢမ်ႇဝၢင်း ႁဝ်းသမ်ႉၶႂ်ႈဢဝ် ၶႂ်ႈယုၵ်ႉၶႂ်ႈၵမ်တိၵ်းတိၵ်းလူး။ ႁဝ်းၵႂႃႇယိုတ်းယမ်ႉၵမ်ဝႆႉတိၵ်းတိၵ်းၼႃႇ။ ပေႃးၶႂ်ႈပူၼ်ႉတုၵ်ႉၶဝၢင်းၼႆ ယႃႇပေၸႂ်တိတ်းၸႂ်ၸပ်းၸႂ်ပႅင်းမၼ်းသင်။ မၼ်းဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၸူႉၼႄလႄႈ လူႇယဝ်ႉၵေႃႈ ၸူႉၼႄလႄႈ ယႃႇပေသေလၢႆလႄႈ ယႃႇပေၶႂ်ႈလႆႈၶိုၼ်းလႄႈ ၶွင်ပၼ်ယဝ်ႉၵေႃႈ ယႃႇပေသေလၢႆလႄႈ ၶွင်ဝၢင်း ၶွင်လူႇယဝ်ႉၵေႃႈ ပွႆႇမၼ်းလႄႈ သေတီႈမၼ်းဢမ်ႇၸႂ်ႈၶွင်ႁဝ်းလူးၼႆ။ ၸင်ႇဝႃႈ မၼ်းမီးလွၵ်းလၢႆး ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ႁဝ်းပေႃးတေမီးလွင်ႈတၢင်း ႁတ်းႁတ်းႁၢၼ်ႁၢၼ်ၼၼ်ႉ။ ၵူၺ်းၵႃႈ ပေႃးထိုင်မိူဝ်ႈၸဵပ်းမႃး လၢႆးတႅၼ်းႁဝ်းဝႃႈၼႆ လိုမ်းမူတ်းယဝ်ႉၼႃႇ။ လူႇတႄႉဝႃႈလူႇ ပေႃးထိုင်မၼ်းမႃးၸွင်ႇမႃးတႄႉ မၼ်းမႃးလဵၼ်ႈတႄႉၼႆ ဢမ်ႇၶႂ်ႈလူႇဢႃႈ ၵမ်းၼႆႉ သမ်ႉသေလၢႆၶိုၼ်းၼင်ႇၵဝ်ႇၼၼ်ႉ မၼ်းပွင်ႇဝႃႈၼၼ်ၼႃႇ။ သေတီႈလူႇဢႃႈၼႃႇ ၶႂ်ႈႁၵ်းပွႆႇမၼ်းႁၵ်း ၶႂ်ႈပုတ်းပွႆႇမၼ်းပုတ်း ၼိူဝ်ႉၶႂ်ႈလွၵ်ႇပွႆႇမၼ်းလွၵ်ႇ ဢဵၼ်ၶႂ်ႈၶၢတ်ႇပွႆႇမၼ်းၶၢတ်ႇ လုၵ်ႇၶႂ်ႈႁၵ်းပွႆႇမၼ်းႁၵ်း ၼိူဝ်ႉၼင်ၶႂ်ႈသဵင်ႈပွႆႇမၼ်းသဵင်ႈ လိူတ်ႈၶႂ်ႈႁႅင်ႈပွႆႇမၼ်းႁႅင်ႈ သေတီႈလူႇဢႃႈ ဝူၼ်ႉၸိူင်ႉၼႆၵေႃႈ ပေႃးဝႃႈမိူဝ်ႈလႂ်လႄႈ ႁဝ်းမီးလွင်ႈတၢင်းယွၼ်ႇယၢၼ်း တၢင်းၶတ်းၸႂ် ၶႂ်ႈၵူဝ် ၶႂ်ႈၽိုၼ်ႉ ၶႂ်ႈၼိုင်မႃးၼႆႉ သမ်ႉၶိုၼ်းၶုၵ်းၸႂ်လႄႈ ၼႆႁေလူင်လူင် ဢေႃႈ ႁဝ်းလူႇဢဝ်လူးၼႆၼေႃႈ ႁဝ်းပၼ်ဢဝ်လူးၼႆၼေႃႈ ပေႃးတေၶၢႆႉ တေယၢႆႉ တေၼိုင် တေၽိုၼ်ႉ ပေႃးဝႃႈ တေသေလၢႆဢွၵ်ႇၼႆ ပွင်ႇဝႃႈ မၼ်းပဵၼ်ၵေႃႉၸၢႆးလူးၼႆၼႆႉ မၼ်းပဵၼ်ၵူၼ်းတႄႉလူးၼႆၼႆႉ လူႇသမ်ႉဢဝ်ၶိုၼ်းလူးၼႆႉ ဢဝ်ၶိုၼ်းမၼ်းမီးလၢႆဢဝ်ၶိုၼ်းၼႃႇ။ ၵိုင်ႉၵၢင်ႉဢဝ်ႁႃႉ လၵ်ႉဢဝ်ႁႃႉ မၼ်းမီးၼႃႇ။ ဢၼ်လႂ်ၵေႃႈ မၼ်းဢမ်ႇလီဢႃႈ၊ ၵိုင်ႉၵၢင်ႉဢဝ်ၵေႃႈ ဢမ်ႇလီ၊ လၵ်ႉဢဝ်ၵေႃႈ ဢမ်ႇလီဢႃႈ။ မိူဝ်ႈလူႇၵေႃႈ လူႇဝႆႉလႄႈ တေလႆႈဝႃႈ လူႇၸေႃႇၸူဝ်ႈသုတ်းပၢၼ်ၵေႃႈ ဢမ်ႇပႆႇၸႂ်ႈတိူဝ်ႉ။ လူႇ 2 ၸူဝ်ႈမူင်းၵေႃႈ တိူင်းမၼ်းလႄႈ၊ မၼ်းၶႂ်ႈပဵၼ်ႁိုဝ်ၵေႃႈ တိူင်းမၼ်းလႄႈ ၼႆၵေႃႈ ဢဝ်ၼႆႉ သႂ်ႇဢူၵ်းသႂ်ႇၸႂ်ၵႂႃႇၵေႃႈ မၼ်းတေၶႅမ်ႉၶိုၼ်ႈၵေႃႈ ဢမ်ႇႁူႉ။ မၼ်းတေၶၢမ်ႇလႆႈၼႃႇ ပေႃးပဵၼ်ၼၼ်။ တြႃးဢၼ်ဝႃႈၼၼ်ႉ မၼ်းထူပ်း ဢၼ်ဝႃႈၼၼ်ႉ မၼ်းတေၵႂႃႇမီး၊ ပေႃးဝႃႈ မၼ်းတေထူပ်းမၼ်းမႃး ပေႃးမိူဝ်ႈလႂ်ၼႆႉ ပေႃးဝႃႈ ၸႂ်ႁဝ်းၼၼ်ႉ မၼ်းပွၵ်ႈၶိုၼ်ႈပဵၼ်မႃးၼႆၵေႃႈ ဢဝ်ၼႆႉပဵၼ်တွၼ်ႈသွၼ်။ ၵွပ်ႈပိူဝ်ႈ မၼ်းပဵၼ်လွင်ႈတႄႉၼၼ်ႉ ႁဝ်းဝႃႈၼႆႉ မၼ်းဢမ်ႇၸႂ်ႈပဵၼ်လွင်ႈလဵၼ်ႈ။ မၼ်းပဵၼ်လွင်ႈလၢႆး ၵူႈၸိူဝ်ႉၵူႈလွင်ႈ ဢၼ်ႁဝ်းဢွၼ်ၵၼ်ဝႆႈ ဢွၼ်ၵၼ်လူႇ ဢွၼ်ၵၼ်ၵၼ်ႇတေႃးၼႆႉၵေႃႈ မၼ်းမီးဢထိပ်ႉပႄႇသဵင်ႈသဵင်ႈ။ ဢၼ်ႁဝ်းယုမ်ႇယမ် ၽြႃး တြႃး သင်ႇၶႃႇၼႆႉ ၵွပ်ႈပိူဝ်ႈသင် ႁဝ်းယုမ်ႇၼႃႇ၊ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈဢၼတ်ႉတ။ ထမ်းၼၼ်ႉၼေႃႈ ၵွပ်ႈပိူဝ်ႈသင်လႄႈ ႁဝ်းသမ်ႉဝႆႈယူႇလႃႇ၊ ၵွပ်ႈပိူဝ်ႈမၼ်းၸဝ်ႈၼႆႉ သွၼ်ထမ်းတြႃးၼႆႉ မၼ်းပဵၼ်ဢၼတ်ႉတ။ ဢၼ်ႁဝ်းဝႆႈသင်ႇၶႃႇၼၼ်ႉၼေႃႈ ယွၼ်ႉပိူဝ်ႈ ၵွပ်ႈပိူဝ်ႈဢရိယသင်ႇၶႃႇပိူၼ်ႈၼၼ်ႉ ၵွပ်ႈပိူဝ်ႈပိူၼ်ႈႁူႉႁၼ်တြႃးၼႆႉ လႆႈတြႃးမႃး ၵွပ်ႈပိူဝ်ႈႁၼ်ဢၼတ်ႉတၼႆႉ ပိူၼ်ႈလႆႈတြႃးၼၼ်ႉၼႃႇ။ ၼႆႉ ဢၼ်ႁဝ်းယုမ်ႇယမ် ၽြႃး တြႃး သင်ႇၶႃႇၼႆႉ ပွင်ႇဝႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ပွင်ႇဝႃႈၼၼ်ၼႃႇ။ ႁဝ်းယုမ်ႇၽြႃး ႁဝ်းယုမ်ႇတြႃး ယုမ်ႇသင်ႇၶႃႇၼၼ်ႉ ႁဝ်းယုမ်ႇလွင်ႈတၢင်း တီႈမၼ်းၸဝ်ႈ လႆႈႁႃႁၼ် လႆႈႁူႉႁၼ် ဢၼတ်ႉတမႃးလႄႈ ႁဝ်းၸင်ႇလႆႈယုမ်ႇ။ မိူၼ်ၼင်ႇတူဝ်ႁဝ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇၼႃႇ။ ပေႃးႁဝ်းယုမ်ႇ ဝႆႈသႃၽြႃး ႁဝ်းယုမ်ႇၶေႃႈသင်ႇသွၼ်ၽြႃး ၼႆၵေႃႈ ႁဝ်းၵေႃႈလႆႈယုမ်ႇဝႃႈ ဢေႃႈ မၼ်းပဵၼ်ဢၼတ်ႉတလူး၊ မၼ်းဢမ်ႇၸႂ်ႈတူဝ်ၵဝ်လူး။ ၼႆႉ ပေႃးပဵၼ်ၼၼ်ၵေႃႈ ႁဝ်းၵေႃႈတေၶႂ်ႈႁတ်းၸုၼ်ႉမႃးၼႃႇ။ ၵႃႈၼႆႉ သွင်မႃး လွင်ႈၶၼ်ႇထႃႇႁႃႈပိူင်ၼၼ်ႉၼႃႇ ႁဝ်းယုၵ်ႉလူႇ ၼင်ႇႁိုဝ်မၼ်းတေမီးၼမ်ႉၵတ်ႉ ၼင်ႇႁိုဝ်မၼ်းတေမီး လွင်ႈတၢင်းယမ်ယမ်ၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေပေႉတူဝ်ပေႉၸႂ်ၼႆႉ မဵဝ်းဢၼ်ပိူၼ်ႈလူႇယၢပ်ႇ လူႇငိုၼ်းလူႇၶမ်းၼႆႉ ယင်းလူႇငၢႆႈဢႃႈ၊ လူႇဝႃႇလူႇႁႅင်းၼႆႉၵေႃႈ ယင်းလူႇငၢႆႈဢႃႈ။ ပိူဝ်ႈဝႃႈ တႃႇတေဢဝ်ၶၼ်ႇထႃႇႁႃႈပိူင်ၼႆႉ လူႇၼႆႉ မၼ်းငၢႆႈငၢႆႈ၊ မၼ်းပဵၼ်မဵဝ်းလဵဝ်ႁဵတ်းယၢပ်ႇ။ မၢင်ၵေႃႉၼႆႉ မီးငိုၼ်းမဵဝ်း ၸႃႇၽူဝ်းၶွင်ငိုၼ်းၶမ်းၼမ် ပိူဝ်ႈၵၢမ်ႇပႃႇယၢမ်ႈႁဵတ်းတြႃးႁႂ်ႈပွၵ်ႈ။ ၵူၼ်းမီးဢူဝ်းၸႃႇၽူဝ်းၶွင်ငိုၼ်းၶမ်းၼမ်ၼႆႉ ၸႂ်ၶဝ်ၵေႃႈပိဝ်ၼမ်ဢႃႈ။ ၵွပ်ႈပိူဝ်ႈဢၼ်လူဝ်ႇႁဵတ်းလူဝ်ႇသၢင်ႈလူဝ်ႇဝူၼ်ႉၵွင်ႈၵၢၼ်ၶဝ်ၼၼ်ႉၼႃႇ ၶဝ်ဢမ်ႇၸၢင်ႈမႃးႁဵတ်းတႄႉတႄႉ ၵၢၼ်တြႃးၼႆႉ။ ပေႃးမၼ်းပျေႃႇပူၼ်ႉပျေႃႇလိူဝ်ၵေႃႈ တၢင်းလီၼႆႉ ၶဝ်ၶႂ်ႈယွၼ်းဢဝ်သိုဝ်ႉဢဝ်ၵႂႃႇ ဢၼ်တေမႃးႁဵတ်းဢဝ်ၼႆႉ ၶဝ်ဢမ်ႇပေႃးၶႂ်ႈၶၢမ်ႇယၢပ်ႇ မၼ်းပိူင်ႈၵၼ်ၸိူင်ႉၼၼ်။ ပေႃးပဵၼ်ၼၼ်မႃးၼႆႉ မၼ်းၶႂ်ႈသိုဝ်ႉဢဝ်ၵႂႃႇ။ သင်ဝႃႈဢၼ်ႁဝ်းမႃးလူႇၶၼ်ႇထႃႇႁႃႈပိူင်ၼႆႉ ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ မၼ်းဢမ်ႇမီးၽႂ်ႁဵတ်းလႆႈ။ ပေႃးႁဝ်းႁဵတ်းလႆႈၼႆၵေႃႈ မၼ်းၵေႃႈပဵၼ်ၼမ်ႉတွၼ်းၽွၼ်းလီၼႃႇ။ ပေႃးၶုၵ်းၸႂ်လႆႈဢၼ်ၼႆႉ ယႂ်ႇလူင်လူင်မႃးၵေႃႈ ဢေႃႈ ပေႃးတေဝႃႈလွင်ႈတႃႇၼ လွင်ႈလူႇလွင်ႈတၢၼ်းၼႆႉ ၽႂ်ဢမ်ႇၶိုတ်းၵဝ် တေဝႃႈၸိူင်ႉၼႆၽွင်ႈ။ မၢင်ပွၵ်ႈၵေႃႈ ႁဝ်းယႃႇပေထၢင်ႇလဵၵ်ႉၸဝ်ႈၵဝ်ႇၼင်ႇၵဝ်ႇ။ ပိူၼ်ႈမီးငိုၼ်းမီးၶမ်း ပိူၼ်ႈလႆႈၵိၼ်လႆႈဝႃႈ ပိူၼ်ႈလႆႈယွင်ႈ ပိူၼ်ႈလႆႈလူႇယႂ်ႇတၢၼ်းလူင်။ ၵူၺ်းၵႃႈ ပေႃးဝူၼ်ႉလိုၵ်ႉလိုၵ်ႉၵၼ်ဝႃႈၼၼ် ၶဝ်သမ်ႉယၢမ်ႈလူႇႁႃႉ ၶၼ်ႇထႃႇႁႃႈပိူင်ၼၼ်ႉ လူႇပၼ်ၽြႃးတြႃးသင်ႇၶႃႇၼႆႉ ၵမ်ႈၼမ်ၼႆႉ ႁၼ်ယဝ်ႉဝႃႈ ၸွင်ႇမၼ်းမီးၼႆႉ။ ပေႃးတေမႃးဝူၼ်ႉထတ်းသၢင်ၵဝ်တူၺ်းတႄႉၵေႃႈ ၵဝ်ယင်းလူႇလူးၼႆၼႆႉ တေလႆႈဝႃႈ ပေႃးတေဢဝ်လွင်ႈတၢင်းလူႇဝႃႈတႄႉၵေႃႈ ပိူၼ်ႈၶိုတ်းၵဝ်လူးၼႆႉ။ လွင်ႈတၢင်းလၢတ်ႈလႄႈ လွင်ႈတၢင်းႁဵတ်းၼႆႉ မၼ်းလူဝ်ႇငၢမ်ႇၵၼ်ၼေႃႈၼႆႉ။ ထုၵ်ႇလီဢဝ်ၶိုၼ်းၼေႃႈၼႆႉ။ ဢၼ်ပိူၼ်ႈလူႇၼႆႉ ပိူၼ်ႈပေႃးလူႇယဝ်ႉယဝ်ႉၵႂႃႇၼႃႇ။ ဢၼ်ႁဝ်းလူႇသမ်ႉ လူႇ 2 ၸူဝ်ႈမူင်း ဢၼ်ၼမ်ႉတွၼ်းၽွၼ်းလီမၼ်းသမ်ႉ ၼမ်လိူဝ်သေဢၼ်ပိူၼ်ႈလူႇ တၢင်ႇၸိူဝ်ႉတၢင်ႇလွင်ႈထႅင်ႈၵွၼ်ႇ။ ပေႃးဝူၼ်ႉၸိူင်ႉၼႆၵေႃႈ ႁႅင်းၸႂ်ႁဝ်းၵေႃႈတေမီးမႃး၊ ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆ။ ၵေႃႈလႆႈသၢမ်မႃးၼႆႉ ၼင်ႇႁိုဝ်လႄႈ မႃႇၼ ဢတ်ႉတမႃႇၼ ႁဝ်းတေၶျေႃႉၼၼ်ႉ ႁဝ်းၵေႃႈ ဢမ်ႇၸၢင်ႈဝႃႈ ၵူၼ်းႁဝ်းၼႆႉ ဢမ်ႇဝႃႈတၢင်းလင်ၵူၼ်းမႃး ဢမ်ႇဝႃႈၽွင်းယၢမ်းမိူဝ်ႈလဵဝ် ၵေႃႉလႂ်ပဵၼ်ဢရိယႃႇ ၵေႃႉလႂ်ဢမ်ႇပဵၼ်ဢရိယႃႇ ၵေႃႉလႂ်ပဵၼ်သေႃးတႃႇပၼ်ႇ ပဵၼ်သေႃးတႃႇပၼ်ႇ ၵေႃႉလႂ်ပဵၼ်သၵေႇတႃႇၵၢမ်ႇ ပဵၼ်သၵေႇတႃႇၵၢမ်ႇ ၵေႃႉလႂ်ပဵၼ်ဢၼႃႇၵၢမ်ႇ ပဵၼ်ဢၼႃႇၵၢမ်ႇ ၵေႃႉလႂ်ပဵၼ်ရႁၼ်းတႃႇ ပဵၼ်ရႁၼ်းတႃႇ ဢရိယႃႇပဵၼ်ႁိုဝ်ဝႆႉ မၼ်းဢမ်ႇမီးမၢၵ်ႇလၢဝ်တိတ်းဝႆႉတီႈႁူဝ်ဝႃႇၼေႃႈ။ ႁဝ်းဢမ်ႇၸၢင်ႈဝႃႈၼႃႇ မၢင်ပွၵ်ႈႁဝ်းၵေႃႈဝူၼ်ႉၽိတ်း ၵေႃႈၸၢင်ႈၽိတ်းၵႂႃႇ၊ မၢင်ပွၵ်ႈႁဝ်းသမ်ႉလၢတ်ႈတေႃႇ ၸၢင်ႈၽိတ်းၵႂႃႇ၊ မၢင်ပွၵ်ႈတူဝ်ႁဝ်းသမ်ႉလႆႈႁဵတ်းလႄႈ ၸၢင်ႈၽိတ်းၵႂႃႇ။ ၸင်ႇဝႃႈမၼ်းပဵၼ်ဢၼ်ႇတရႄႇတၢၼ်ႇ မၼ်းတေႁႄႉႁပ်ႉတႃႉဝႆႉ မၵ်ႉတြႃး ၽူဝ်ႇတြႃး။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ မၼ်းတေပဵၼ်ဢၼ်ႇတရႄႇတႃႇႁဝ်းႁႃး။ မိူၼ်ႁဝ်းတေၼင်ႈတြႃးၼၼ်ႉၼႆၵေႃႈ ႁဝ်းၵေႃႈဢွၼ်ၵၼ်တၼ်းတေႃး။ ပိူၼ်ႈႁွင်ႉဝႃႈ ၼင်ႇႁိုဝ်လႄႈ မၼ်းတေၸိုၼ်ႈပွတ်ႇၶၢဝ်သႂ်၊ ၼင်ႇႁိုဝ်လႄႈ ႁဝ်းတေဢမ်ႇမီးၸႂ်ၽိတ်းၸႂ်ပိူင်ႈ။ ႁဝ်းဢမ်ႇလၢတ်ႈၵေႃႈ ၸႂ်ႁဝ်းဝူၼ်ႉၵေႃႈ ၸၢင်ႈပဵၼ်ၼႃႇ။ ၸွင်ႇဝႃႈ ၸႂ်ႁဝ်းဝူၼ်ႉၵေႃႈလီ၊ သူပ်းႁဝ်းလၢတ်ႈၵေႃႈလီ၊ တူဝ်ႁဝ်းလႆႈႁဵတ်းၵေႃႈလီ၊ တၢင်းလင်ပူၼ်ႉမႃးလႄႈသင်၊ ၽွင်းယၢမ်းလဵဝ်ၼႆႉလႄႈသင်ၼႆၵေႃႈ ၶေႃၵၼ်ႇတေႃးသူမႃးၼႆႉ ပွင်ႇဝႃႈ ႁဝ်းယုတ်းယွၼ်ႇမႃႇၼ ဢမ်ႇဝႃႈၽူႈယိင်းၽူႈၸၢႆးလူး ဢရိယႃႇဝႃႈၼၼ်ႉ မၼ်းတေၵႂႃႇမီးတူဝ်ၽႂ် မၼ်းၸႂ်ႈမဵဝ်းလူး မႃးမွၵ်ႇၼႄၵၼ်ႁႂ်ႈ မိူၼ်ၼင်ႇပိူၼ်ႈသႂ်ႇၶိူင်ႈၼႃႇ မိူၼ်ၼင်ႇပဵၼ်ယႄးပဵၼ်သိုၵ်းလႄႈ ဢဝ်လၢဝ်မႃးသႂ်ႇဝႆႉႁူဝ်ဝႃႇ မၼ်းၸႂ်ႈၸိူင်ႉၼၼ်ၼႃႇ။ ႁဝ်းဢမ်ႇႁူႉႁၼ်လႆႈလူး။ ပေႃးပဵၼ်ၼၼ်လႄႈ ႁဝ်းၸင်ႇတေၵၼ်ႇတေႃး တီႈမၼ်းမီးဢထိပ်ႉပႄႇမၼ်းလႄႈ ႁဝ်းၵေႃႈႁဵတ်းၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈ ဢၼ်ပိူၼ်ႈယၢမ်ႈပဵၼ်ယၢမ်ႈႁဵတ်းမႃး ပိူၼ်ႈဢွၼ်ႁဝ်းႁဵတ်းမႃးၼႆႉ ႁဝ်းၵေႃႈသမ်ႉၶိုၼ်းသိုပ်ႇႁဵတ်းတေႃႇ။ ၵွပ်ႈပိူဝ်ႈမၼ်းပဵၼ်လွင်ႈဢၼ် လိုၵ်ႉၶိုၵ်ႉလႄႈ မၼ်းပဵၼ်လွင်ႈဢၼ်ႁႄႉႁပ်ႉတပ်ႉ သဵၼ်ႈတၢင်းမၵ်ႉတြႃး ၽူဝ်ႇတြႃးႁဝ်း။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းတေဝႆႈၼႆႉၵေႃႈ ႁဝ်းၵေႃႈ ၼင်ႈတြႃးၼၼ်ႉၼႆႉၵေႃႈ ႁဝ်းၵေႃႈၵၼ်ႇတေႃး။ ဝၢႆးသေၼၼ်ႉမႃးၼႆႉ ထိုင်တီႈႁဝ်းၼင်ႈတြႃးသုတ်းသဵင်ႈၵႂႃႇယဝ်ႉၵေႃႈ သမ်ႉသူင်ႇမဵတ်ႉတႃႇ ၵုသူဝ်ႇတၢင်းလီ တီႈဢၼ်ႁဝ်းလႆႈႁဵတ်းယူႇၼႆႉ ဢမ်ႇဝႃႈ ပေႃႈမႄႈႁဝ်း ပီႈၼွင်ႉၸိူဝ်ႉၶိူဝ်းႁဝ်း ဢမ်ႇဝႃႈ သြႃႇသုမႃးႁဝ်း ဢမ်ႇဝႃႈ ပီႈၼွင်ႉ တင်းမူတ်းတင်းသဵင်ႈ ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ ယူႇတီႈလႂ် သဝ်းတီႈလႂ်ၵေႃႈ ႁႂ်ႈသူလႆႈသႃႇထု ဢၼုမေႃးတၼႃႇဢဝ် ၽွၼ်းလီၵုသူဝ်ႇၼႆႉ ႁႂ်ႈသူလႆႈပူၼ်ႉတုၵ်ႉၶ ထိုင်သုၶ။ ၵမ်းလိုၼ်းသုတ်းမႃးၼႆႉ ၵုၼ်ႇဢၵျူဝ်း တီႈဢၼ်ၶႃႈႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ ၼႆႉၵေႃႈ ႁႂ်ႈလႆႈမၵ်ႉတြႃး ၽူဝ်ႇတြႃး ၶၼ်ၶၼ်ၽႂ်းၽႂ်း။ ပိူၼ်ႈၵေႃႈ ႁဝ်းၵေႃႈပၼ် လိူဝ်သေၼၼ်ႉမႃးၼႃႇ ႁႂ်ႈလႆႈသဵၼ်ႈတၢင်းဢၼ်ႁဝ်းတေၵႂႃႇငၢႆႈၼၼ်ႉၼႆႉၵေႃႈ ႁဝ်းၵေႃႈ ႁႂ်ႈမၼ်းပေႃးလႆႈၸဵဝ်း သုတ်းၸဵဝ်းသဵင်ႈၵႂႃႇ ၼႂ်းၽဝၸၢတ်ႈပၢၼ်ၼႆႉ မိူၼ်ၼင်ႇပွင်ႇဝႃႈ မၼ်းလၢင်ႉယူႇသေႇသေႇ မၼ်းပၼ်ယူႇသေႇသေႇ။ ဢၼ်ႁဝ်းသူင်ႇမဵတ်ႉတႃႇပၼ်ၼၼ်ႉၼႆႉၵေႃႈ ဢၼ်ပိူၼ်ႈလႆႈႁဵတ်းၼႆႉ ဝဵၼ်ႉၸႃႉႁဝ်းၼၼ်ႉလႄႈသင် ဢၼ်ပိူၼ်ႈလႆႈယူႇၶဝ်ႈသွမ်းၽၵ်းသွမ်းႁဝ်းၼၼ်ႉလႄႈသင်ၼႆၵေႃႈ မၼ်းၵေႃႈတေပဵၼ်ဢၵျူဝ်းတႃႇပိူၼ်ႈၵေႃႈႁင်းမၼ်း။ တႃႇၽီသၢင်သတ်းၵူၼ်းၶဝ် ဢၼ်တီႈ ဢၼ်မဵဝ်းႁဝ်းတူၺ်းဢမ်ႇႁၼ်ၼၼ်ႉၼႆၵေႃႈ ပေႃးၶဝ်ႁူႉၸၵ်းသႃႇထု ဢၼုမေႃးတၼႃႇဢဝ်ၼႆၵေႃႈ ၶဝ်ၵေႃႈၸၢင်ႈပူၼ်ႉလႆႈၼႃႇ။ မၼ်းပဵၼ်ၽွၼ်းလီ ၵွပ်ႈပိူဝ်ႈႁၢင်ႈဝႃႈ မၼ်းမီးလွင်ႈတၢင်းမၼ်းၼင်ႇၵဝ်ႇ။ ဢၼ်ၼႆႉ မၼ်းပဵၼ်ၶုၼ်သဵတ်ႈၸႃး ယွၼ်းတွင်းပၢၼ်ႇတီႈၽြႃးပဵၼ်ၸဝ်ႈၼၼ်ႉၼႃႇ။ သင်ဝႃႈ လုၵ်ႈႁၵ်ႉၽြႃးပဵၼ်ၸဝ်ႈႁဝ်း ႁေႃးတြႃးၵႂႃႇလႄႈသင် ၼင်ႈတြႃးလႄႈသင် ဝၢႆးလိုၼ်းသုတ်းမႃးၼႆႉ မဵတ်ႉတႃႇၶဝ် ၶႃႈပႄႉၶဝ်ၵေႃႈ ၶႂ်ႈလႆႈ သူင်ႇပၼ်ၶႃႈၶဝ်ၽွင်ႈၼႃႇ။ ၼႆႉ ၶုၼ်သဵတ်ႈၸႃး ယွၼ်းတွင်းပၢၼ်ႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ လႆႈပိၺၢပ်ႈဝႆႉဝႃႈ ပေႃးဝၢႆးသေၼၼ်ႉမႃး ႁႂ်ႈသူင်ႇမဵတ်ႉတႃႇ ပၼ်ၽီသၢင်သတ်းၵူၼ်းၶဝ် ပေႃးႁဵတ်းလွင်ႈတၢင်းလီၼႆႉ ဝၢႆးသေၼၼ်ႉၵႃႈၼႆႉ ႁဝ်းသွင်သမ်ႉၶိုၼ်းၵၼ်ႇတေႃးထႅင်ႈၵမ်း။ ႁဝ်းဢမ်ႇၸၢင်ႈဝႃႈၼႃႇ မိူၼ်ႁဝ်းတိုၵ်ႉၼင်ႈတြႃးၼၼ်ႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆႉ ၸဵပ်းတၢၼ်ႇတၢၼ်ႇၼႆႉၵေႃႈ ဢမ်ႇပဵၼ်သင်ၼႃႇ။ ပေႃးမၼ်းၸဵပ်းႁႅင်း ၸဵပ်းႁႅင်း ၸဵပ်းႁႅင်းၶိုၼ်ႈမႃးတိၵ်းတိၵ်း မၼ်းႁၼ်ၵဝ်ၼၼ်ႉၼႃႇ မၼ်းၸုၼ်ႉတူဝ်။ ပေႃးၸုၼ်ႉတူဝ်ယဝ်ႉ ၸုၼ်ႉၸႂ်ၼႃႇ။ ပေႃးၸုၼ်ႉၸႂ်ယဝ်ႉ ပေႃးမၼ်းၸဵပ်းၵႂႃႇတင်းသဵင်ႈ လိၼ်တၢင်းဢွၵ်ႇ ပွင်ႇတၢင်းတူၵ်း လိၼ်တၢင်းႁွင်ႇ ပွင်ႇတၢင်းၸၢၼ်းၼႆႉ ၽြႃးၽုတ်းပေႃႇမႃး ဢမ်ႇၶႂ်ႈထဵင်ဢႃႈ။ မီးတႄႉ မီးတႄႉၵေႃႈ ဢမ်ႇႁူႉ။ ၽြႃးၼႆႉ မၼ်းလႅၼ်ႁဝ်းဝႆႉယဝ်ႉၼႆႉ။ မိူင်းၽီမီး မီးၵေႃႈ ဢမ်ႇႁူႉ။ ၼိပ်ႉပၢၼ်ႇဝႃႈၼႆႉ မီး မီးၵေႃႈ ဢမ်ႇႁူႉ။ ၼႃႇရၢႆးဝႃႈၼႆႉ မီး မီးၵေႃႈ ဢမ်ႇႁူႉဢႃႈ။ မိူဝ်ႈလႂ်မၼ်းတေႁၢႆဢႃႈ ၸဵပ်းၼႆႉ မိူဝ်ႈလႂ်မၼ်းတေတုၵ်ႉၶ မၼ်းတေပူၼ်ႉဢႃႈ မၼ်းတေလႆႈမၵ်ႉလႆႈၽူဝ်ႇ မိူဝ်ႈလႂ်ဢႃႈၼႆႉ မၼ်းသမ်ႉထၢင်ႇၽိတ်းထၢင်ႇပိူင်ႈ ၽြႃးပႅတ်ႈယဝ်ႉၼႃႇ ၵမ်းၼႆႉ ထၢင်ႇၽိတ်းထၢင်ႇပိူင်ႈ တြႃးၽြႃးပဵၼ်ၸဝ်ႈ ထၢင်ႇၽိတ်းထၢင်ႇပိူင်ႈ ဢရိယႃႇသင်ႇၶႃႇၶဝ်ၸဝ်ႈၵႂႃႇ။ ဢၼ်ၼၼ်ႉၵေႃႈ သမ်ႉပဵၼ်ဢၼ်တရၢႆႇထႅင်ႈ ၸင်ႇဝႃႈႁဝ်းၵေႃႈ မိူၼ်ႁဝ်းၼင်ႈ ႁဝ်းၵေႃႈၸၢင်ႈမီးဢႃႈ မၼ်းမီးလႄႈ မၼ်းပဵၼ်လႆႈဢႃႈ မၼ်းတိုၼ်းမီးဢမ်ႇၼမ်ၵေႃႈၵႄႇ။ ပေႃးပဵၼ်ၼၼ်ၵေႃႈ ၼင်ႇႁိုဝ်လႄႈ မၼ်းတေသၢင်ႈသၢင်ႈလၢင်းလၢင်း ၼင်ႇႁိုဝ်လႄႈ ႁဝ်းတေၸိုၼ်ႈပွတ်ႇၶၢဝ်သႂ်ၼၼ်ႉ ႁဝ်းၵေႃႈသမ်ႉၶိုၼ်း ၵၼ်ႇတေႃးထႅင်ႈၵမ်း မၼ်းဝႃႈၼၼ်။ မၼ်းၵေႃႈ မိူဝ်ႈတေႁဵတ်းၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇလပ်းသိင်ႇ၊ မိူဝ်ႈယဝ်ႉသုတ်းၵႂႃႇယဝ်ႉ ၼင်ႇႁိုဝ်လႄႈ မၼ်းတေဢမ်ႇၶမ်ၼၼ်ႉၼႆၵေႃႈ ႁဝ်းၵေႃႈ ၵေႃႈ ပိူဝ်ႈသြႃႇသုမႃးႁဝ်းသွၼ်မႃးၸိူင်ႉၼၼ်ၼႆၵေႃႈ ၵေႃႈ ပိူဝ်ႈတူဝ်ၸဝ်ႈၵဝ်ႇထူပ်းမႃးယဝ်ႉလႄႈ ၸင်ႇလႆႈဢွၼ်ႁဝ်းမႃးႁဵတ်း ႁဝ်းၵေႃႈသိုပ်ႇၶိုၼ်းႁဵတ်းၵႂႃႇလႄႈ မၼ်းတေဢမ်ႇမီးလွင်ႈတၢင်းၽိတ်းပိူင်ႈသင်ၵၼ်ၵႂႃႇၼၼ်ႉၼႃႇ။ လွင်ႈတၢင်းၵၼ်ႇတေႃးသုမႃးၵၼ်ၼၼ်ႉ မၼ်းတေဢမ်ႇမီးလွင်ႈတၢင်း ၸႂ်ဝူၼ်ႉလွင်ႈသင်ၵႃႇလႄႈသင် တၢင်းလၢတ်ႈလႄႈသင် ၵၢၼ်ႁဵတ်းလႄႈသင်ၼႆႉ ပေႃးႁဝ်းဝႆႉတီႈလႂ်ႁဝ်းၼႆၵေႃႈ ၵေႃႈႁၢင်ႈၼႃႇ တႃႇမၼ်းတေၶဝ်ႈမၵ်ႉၶဝ်ႈၽူဝ်ႇၼႆႉ မၼ်းတေဢမ်ႇလႆႈမီးဢႃႈ မၢၼ်ႇမႃႇၼ ၸိူဝ်းၼႆႉ ဝႆႉၸႂ်ဝႃႈ ၵူၼ်းၼႂ်းလူၵ်ႈလေႃးၵႃႉ တင်းမူတ်းတင်းသဵင်ႈၼႆႉ ပေႃးဝႃႈပဵၼ်ၵူၼ်းၸၢႆးၼႆႉ ဝႆႉမိူၼ်ဢူႈႁဝ်းသေသေ ဝႆႉၸႂ်ၸိူင်ႉၼၼ် ၸႂ်ႁဝ်းၼၼ်ႉ မေႃဝၢင်းၸိူင်ႉၼၼ်ဝႃႈ။ ၵူၼ်းယိင်းတင်းမူတ်းတင်းသဵင်ႈ ၼႂ်းလုမ်ႈလူၵ်ႈၾႃႉလေႃးၵႃႉၼႆႉ ဝႆႉမိူၼ်ၼင်ႇမႄႈႁဝ်းၵေႃႉၼိုင်ႈ ဝႆႉၸိူင်ႉၼႆ။ ဢၼ်ပိူၼ်ႈယွင်ႈဢၢမ်းႁဝ်းၼၼ်ႉ မိူၼ်ယၢၼ်ႇသူႇလူင်၊ ဢၼ်ပိူၼ်ႈသႄႉၼႄးႁဝ်းၼၼ်ႉ ပဵၼ်သြႃႇသုမႃးႁဝ်း။ ပေႃးႁဝ်းဝႆႉၸႂ်တီႈၼႆႈယဝ်ႉၼႆၵေႃႈ မၼ်းၸၢင်ႈၵႂႃႇႁႃတၢင်းၽိတ်းၽႂ်ဢဝ်ဢႃႈ။ ပေႃးဢမ်ႇဝႆႉၸႂ်တီႈၼၼ်ႈၼႆ ပေႃးမီးပိူၼ်ႈမီးႁဝ်း ပေႃးမီးၶဝ်ၵေႃႈမီးၵဝ်ဢႃႈ။ ၸိူဝ်းၼႆႉ ဢၼ်ႁဵတ်းၵၢၼ်ယူႇ တင်းဝၼ်းတင်းဝၼ်း ၵိလေႇသႃႇလူင်တူဝ်ၼႆႉ ဢေႃႈ ၼိုင်ႈႁဝ်းၽိတ်းယဝ်ႉၽိတ်းထႅင်ႈ ဝူၼ်ႉၵေႃႉၼိုင်ႈ ႁဝ်းၸပ်းၵေႃႉၼိုင်ႈ ဝူၼ်ႉဢဝ်ၵဝ်ႇ မႃးႁဵတ်းဢၼ်မႂ်ႇ ဝူၼ်ႉၵႂႃႇဝူၼ်ႉမႃး ၵမ်းဝူၼ်ႉတၢင်းလင် ၵမ်းပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈဢမ်ႇဝူၼ်ႉသင် ၵမ်းပေႃးယဝ်ႉၵေႃႈပိဝ်ယူႇ မီးၶွပ်ႇမီးလႅၼ် ဢဝ်ၵႂႃႇသွႆး ထႅပ်းပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၵေႃႈဢမ်ႇယူႇ ၸႂ်ၼႆႉ ၵေႃႈလႆႈဢဝ် ဢလူဝ်ႇသၼ်ႇတၵၢင်ၸႂ်ဝႃႈၼႆ မၼ်းဝႆးၼႃႇ။ ၸွင်ႇဝႃႈ ၼင်ႇႁိုဝ်လႄႈ ၸႂ်ႁဝ်းပေႃးတေၼိမ်ယူႇ ဢၼ်ဝႃႈၼၼ်ႉ ပေႃးမၼ်းၸဵပ်း မၼ်းတုၵ်ႉၶမႃး ႁႅင်းၶိုၼ်ႈ ၼမ်ၶိုၼ်ႈ ႁႅင်းၶိုၼ်ႈ ၼမ်ၶိုၼ်ႈၼႆ ဢမ်ႇလူဝ်ႇၵႂႃႇႁိူဝ်ႉႁႃမၼ်းၼႃႇ တြႃးၼႃႇ မၼ်းတေမႃးႁႃႁဝ်းၵူၺ်း။ ဢမ်ႇလူဝ်ႇၵႂႃႇႁိူဝ်ႉၸွမ်းႁႃမၼ်းၼႃႇ။ မၢင်ပွၵ်ႈၶဝ်ထၢင်ႇဝႃႈ မၼ်းမီးၼမ်ႉမီးတူဝ်လႄႈ ၵႂႃႇႁႃမၼ်းၼႃႇ။ မၼ်းၵေႃႈသမ်ႉၸၼ်ႁဝ်းၵႂႃႇႁႃမၼ်းၼႃႇ။ တီႈတႄႉၼႆႉ ပေႃးႁဝ်းတူၺ်းၸဵပ်း တူၺ်းတုၵ်ႉၶ တူၺ်းၵႂႃႇတိၵ်းတိၵ်း ဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းၼႆၼႆႉ မၼ်းမႃးမူတ်းမူတ်းဢႃႈ။ မိူၼ်ႁဝ်းၵႂႃႇတိုၵ်းသိုၵ်းဢႃႈ။ ပိူၼ်ႈဝႃႈ သိုၵ်းမၼ်းမီးတၢင်းဢွၵ်ႇ ႁဝ်းလႅၼ်ႈၵႂႃႇတိုၵ်း ပၢႆႈၵႂႃႇတၢင်းတူၵ်း သမ်ႉလႅၼ်ႈၵႂႃႇတိုၵ်းတၢင်းတူၵ်း၊ ပၢႆႈၵႂႃႇတၢင်းႁွင်ႇ လႅၼ်ႈၵႂႃႇတိုၵ်းတၢင်းႁွင်ႇ၊ ပၢႆႈၵႂႃႇတၢင်းၸၢၼ်း လႅၼ်ႈၵႂႃႇတိုၵ်းတၢင်းၸၢၼ်း။ တေႁဵတ်းႁိုဝ်ဢႃႈ။ မၼ်းယၢၼ်ႇယွၵ်ႇတိၵ်းတိၵ်းၼႃႇ။ ၵမ်းပေႃးလႅၼ်ႈၵႂႃႇတၢင်းဢွၵ်ႇ ၵေႃႈသမ်ႉၶဝ်ႈမႃးတၢင်းတူၵ်း မႃးတီၵၢင်ပႅတ်ႈၵွႆၶီႈၼႃႇ။ ပေႃးႁဝ်းယူႇ ဢွင်ႈတီႈႁဝ်းသင်ႇထုၵ်ႇဢဝ် မိူၼ်ၼင်ႇႁဝ်းယူႇၼိူဝ်ၸွမ်လွႆဝႆႉဢႃႈ၊ မိူၼ်ယူႇၼိူဝ်ၸိၵ်းႁူၺ်ႈၸိၵ်းလွႆဝႆႉဢႃႈ၊ တပ်ႉႁဝ်းႁၢင်ႈႁႅၼ်းဝႆႉလီလီဢႃႈ။ မၼ်းမႃးတၢင်းဢွၵ်ႇၵေႃႈဝတ်ႉတူၵ်း၊ မႃးတၢင်းတူၵ်းၵေႃႈဝတ်ႉတူၵ်း၊ မႃးတၢင်းႁွင်ႇၵေႃႈဝတ်ႉတူၵ်း၊ မႃးတၢင်းၸၢၼ်းဝတ်ႉတူၵ်းၵေႃႈ ၸိူင်ႉၼၼ်လီၶႅမ်ႉဢႃႈ။ မၼ်းမႃးႁႃႁဝ်းၼႆႉ လူၺ်ႈသေႁဝ်းလႅၼ်ႈၵႂႃႇႁႃမၼ်းၼႃႇ၊ ပေႃးႁဝ်းတင်ႈယူႇၼႆႉ မၼ်းတေမႃးၼႃႇၼႆ။ ၵေႃႈလႄႈ မၼ်းယိင်ႈယူႇယိင်ႈၵႄႇၵႄႇ တီႈတႄႉ တပ်ႉသိုၵ်းၶႂ်ႈမႃးပဵၼ်သႅၼ်ၵေႃႈ မၼ်းတေယွမ်းၵႂႃႇ။ မိူဝ်ႈမၼ်းပႆႇၸဵပ်း မိူဝ်ႈမၼ်းယင်းတိုၵ်ႉၸႂ်ပိဝ်ၼႆႉ သိုၵ်းၼႆႉ ဢၢပ်ႈမီးၼမ်ၼႃႇ၊ မီးပဵၼ်သႅၼ်သႅၼ်လၢၼ်ႉလၢၼ်ႉၼႃႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ ဢွင်ႈတီႈ ဢၼ်ႁဝ်းယူႇဝႆႉၼၼ်ႉ မၼ်းသင်ႇထုၵ်ႇၼႃႇယဝ်ႉၼႆၼႃႇ၊ ႁဝ်းလူဝ်ႇယူႇတီႈပၢႆမၼ်းလီလီၵေႃႈ လူဝ်ႇဢဝ်ၵွင်ႈၶႅမ်ႉၶႅမ်ႉဢႃႈ၊ ဢဝ်ၵွင်ႈဢဝ်ၵၢမ်ႇၶႅမ်ႉၶႅမ်ႉဢႃႈ၊ ႁဝ်းဝႃႈ ႁၢင်ႈႁႅၼ်းဝႆႉလီလီဢႃႈ။ မၼ်းလႅၼ်ႈမႃးတၢင်းလႂ်ၵေႃႈ သေတီႈႁဝ်းႁၼ်တၼ်းမၼ်းၼၼ်ႉၼႃႇ ဝတ်ႉတူၵ်း ဝတ်ႉတူၵ်းလီလီၼၼ်ႉၼႃႇ၊ တၢၼ်ႇတီႈဝတ်ႉတူၵ်းလီလီ ပဵၼ်ဢၼတ်ႉတၼၼ်ႉသေ မၼ်းၵၢၼ်ႉၶိုၼ်ႈမႃးၵေႃႈ ဝၢင်းတူၵ်း၊ ၵၢၼ်ႉၶိုၼ်ႈမႃး ဝၢင်းတူၵ်း ၵမ်းၼႆႉ သိုၵ်းမႃးပဵၼ်လၢၼ်ႉၼေႃႈ ၵွႆးၵွႆးယွမ်းၵႂႃႇၼႃႇ။ 900,000 ၼႆႉ 80,000၊ 900,000၊ 800,000၊ 700,000၊ 600,000၊ 500,000၊ 400,000၊ 300,000၊ 200,000၊ 100,000၊ 90,000၊ 87,000၊ 6 5 4 3 2 ႁဵတ်းၵႂႃႇႁႂ်ႈမႃးၵိုတ်းတူဝ်လဵဝ်ၵူၺ်း ၶၢမ်ႇလႆႈ။ ပေႃးတူဝ်လဵဝ်မႃးၸူႉပႅတ်ႈၼိုင်ႈ ဢဝ်ႁူဝ်တပ်ႉသိုၵ်းလူင်မၼ်းမႃးယဝ်ႉၼႆၵေႃႈ ၽၼ်းတူၵ်းၵမ်းလဵဝ်ၵေႃႈ ယဝ်ႉၵမ်းလဵဝ်။ ဢၼ်ၼႆႉ လၢႆးမၼ်းၼႆႉ လၢႆးတႃႇတေ ၶိုဝ်းမၼ်းမႃးၸူးႁဝ်း ဢွင်ႈတီႈႁဝ်းၼႆႉ ႁၢင်ႈႁႅၼ်းဝႆႉ ႁိုင်သၢင်ႇထုၵ်ႇ ႁိူဝ်းမိၼ်ၵေႃႈ ၶိုၼ်ႈလႆႈ မၢၵ်ႇယႂ်ႇၵေႃႈ ၵေႃႈပွႆႇဢမ်ႇထိုင် ၶိူင်ႈၶိုတ်းၵၢပ်ႈၶိုတ်းပၢၼ်ၵေႃႈ ၵေႃႈဢမ်ႇထိုင်လႆႈ။ ဢၼ်တီႈဢၼ်လၢႆးႁဝ်းႁဵတ်းယူႇၵမ်းလဵဝ်ၼႆႉ ႁဝ်းႁၢင်ႈႁႅၼ်းၶိူင်ႈႁဝ်းဝႆႉယူႇယဝ်ႉၼႃႇ၊ မၼ်းၶျမ်းၼၢၼ်းယဝ်ႉၼႃႇ၊ မၼ်းၶျမ်းၼၢၼ်းဢွင်ႈတီႈမၼ်းယဝ်ႉၼႃႇ။ သင်ဝႃႈ ပေႃးႁဝ်းဢမ်ႇၶျမ်းၼၢၼ်းဢွင်ႈတီႈမၼ်းၼႆ ႁဝ်းဢမ်ႇလိုၼ်း ႁဝ်းဢမ်ႇမိုတ်ႈဢွင်ႈတီႈမၼ်းၼႆ မၼ်းဢမ်ႇၸႂ်ႈဢွင်ႈတီႈႁဝ်းၼႆၸိုင် လႆႈယိုဝ်းသိုဝ်ႉယိုဝ်းၵၢၼ်ႉတိၵ်းတိၵ်းဢႃႈ၊ တူၵ်းသုမ်းတိၵ်းတိၵ်းဢႃႈ။ ပေႃးႁဝ်းယူႇဢွင်ႈတီႈသၢင်ႇထုၵ်ႇၼႆၼႆႉ ႁၢင်ႈႁႅၼ်းဝႆႉတီႈယူႇႁဝ်း ၸွၵ်းလႆႈၸဵင်ႇလႆႈႁူႉလီလီလူး ပဵၼ်ဢွင်ႈတီႈႁဝ်းၼႃႇ။ မႃးလႄႈ ၵမ်းၼႆႉ ႁႂ်ႈမႃးၸုမ်းလႂ်ၵေႃႈ မၼ်းတိုၼ်းတူၵ်း ပၵ်းၶိတ်းၵႂႃႇ ပၵ်းၶိတ်းၵႂႃႇ။ ၵမ်းလိုၼ်းသုတ်းမႃးၼႆႉ ႁူဝ်ပူင်ၵေႃႈ ၵွႆပႅတ်ႈဢႃႈ၊ ပေႃးၵွႆပႅတ်ႈၵေႃႈ လဵပ်ႈလွႆးယဝ်ႉ။ ပိူင်လူင်မၼ်းၼႆႉ ငဝ်ႈလူင်မၼ်းၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်လႄႈ ႁူဝ်ပူင်မၼ်းတေၵွႆဢႃႈ။ ပေႃးႁူဝ်ပူင်မၼ်းၵွႆယဝ်ႉၼႆ လုၵ်ႈၼွင်ႉၵေႃႈ လႅၼ်ႈမူတ်းဢႃႈ ယွမ်းမူတ်းဢႃႈ။ ပေႃးမၼ်းမီးၽူႈၼမ်း မၼ်းၵွႆပႅတ်ႈယဝ်ႉၵေႃႈ ၽူႈတၢမ်ၵေႃႈၵွႆဢႃႈ။ ပေႃးဢၵျွင်းတုၵ်ႉၶလပ်းဢႃႈ ၵေႃႈ ဢၵျူဝ်းတုၵ်ႉၶလပ်းၼၼ်ႉၼႃႇ ႁဝ်းဝႃႈ ဢထိပ်ႉပႄႇပဵၼ်ၼၼ်ၵၼ်။ ပေႃးၵုမ်ႇၵႃႈ ၵႂႃႇယိင်းဢၵျူဝ်းတုၵ်ႉၶ လီလီၼႆႉ ၵႂႃႇယိင်းတပ်ႉသိုၵ်း ယူႇလီလီ ႁူဝ်မၼ်းယင်းပႆႇတၢႆတိူဝ်ႉၼႆၵေႃႈ မၼ်းတိုၼ်းတေမီးပျႅတ်ႉသၼႃႇ မၼ်းတေဢမ်ႇၵတ်းယဵၼ်လႆႈပွၵ်ႈဢႃႈ။ ဢမ်ႇဝႃႈလွင်ႈဝၢၼ်ႈလွင်ႈမိူင်း ဢမ်ႇဝႃႈလွင်ႈၶူင်ႇလွင်ႈဝၢၼ်ႈ ဢမ်ႇဝႃႈၼႂ်းဝၢၼ်ႈ ပေႃးၽူႈၵႄႇမၼ်းယင်းဢမ်ႇပႆႇၵွႆၵေႃႈ လုၵ်ႈဝၢၼ်ႈမၼ်းၵေႃႈ ၵႃႈလႆႈၸွမ်းၽူႈၵႄႇမၼ်းၼၼ်ႉၼႃႇ။ ပေႃးငဝ်ႈမိူင်းမၼ်းဢမ်ႇၵွႆၼႆၵေႃႈ ၵူၼ်းမိူင်းၵေႃႈ ၵႃႈလႆႈၸွမ်းဢႃႇၼႃႇ ၵေႃႈ ၵႃႈလႆႈႁဵတ်းၸွမ်းငဝ်ႈမိူင်းဢႃႈ။ ပေႃးမိူဝ်ႈလႂ်ၵွႆပႅတ်ႈၽူႈၼမ်းငဝ်ႈမိူင်းမၼ်းယဝ်ႉ ၵွႆပႅတ်ႈၽူႈၼမ်းဝၢၼ်ႈယဝ်ႉ ၵွႆပႅတ်ႈၽူႈၼမ်းႁိူၼ်းယဝ်ႉ ၵွႆပႅတ်ႈၽူႈၼမ်းဢိူင်ႇၼမ်းမိူင်း ၵွႆပႅတ်ႈၽူႈၼမ်းလေႃးၵလူင်ယဝ်ႉၼႆၵေႃႈ ယဝ်ႉ ၵူဝ်မူတ်းႁႄမူတ်းယဝ်ႉ တိုၼ်ႇတႅၵ်ႇၵၼ်မူတ်းယဝ်ႉ။ ဢီႈသင်ၵေႃႈ မၼ်းမီးၽူႈၼမ်းမၼ်းၵေႃႈ ၵိလေႇသႃႇလူင်ၼၼ်ႉၵေႃႈ ၼင်ႇၼၼ်ၼႃႇၵေႃႈ ပေႃးႁဝ်းၵွႆပႅတ်ႈၽူႈၼမ်း ၵွႆပႅတ်ႈဢၵျွင်းတုၵ်ႉၶႁဝ်းၵေႃႈ ဢၵျူဝ်းဢၼ်ဝႃႈၼၼ်ႉၵေႃႈ ၵွႆပႅတ်ႈလၢႆးလဵဝ်။ ၸင်ႇဝႃႈ ဢၼ်ႁဝ်းမႃးၵျၢင်ႉတိုၵ်းၵမ်ၼႆႉ ၶႂ်ႈဝႃႈ ဢထိပ်ႉပႄႇမၼ်း ႁဝ်းလူဝ်ႇတူၺ်းၵႂႃႇ ယႃႇပေၵႂႃႇၸွမ်းမၼ်း ယႃႇပေၸွမ်းဢႃႇယုင်ႇ ယဝ်ႉၵေႃႈ ယႃႇပေၸွမ်းၸဵပ်း ယႃႇပေၵႂႃႇမၢတ်ႈၸဵပ်း။ ႁဝ်းလူဝ်ႇယူႇလႄႈ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး မၼ်းတေသူင်ႇၶိုၼ်ႈ သူင်ႇၶိုၼ်ႈ သူင်ႇၶိုၼ်ႈမႃး မၼ်းထိုင်ၸိပ်းလႆႈသႄႉ မၼ်းမိူၼ်ပိူၼ်ႈပွႆႇမၢၵ်ႇမႃးၵေႃႈ မၼ်းထိုင်လႆႈၼၼ်ႉသႄႉ။ ပေႃးႁူႉငဝ်းလီလီယဝ်ႉၼႆႉ ၵွႆငဝ်းမၼ်းပႅတ်ႈလႆႈၵေႃႈယဝ်ႉ။ မိူၼ်ၼင်ႇပိူၼ်ႈပွႆႇမၢၵ်ႇမႃးၼႆႉ ႁဝ်းသမ်ႉထၢင်ႇဝႃႈ ဢၼ်ႁဵတ်းႁႂ်ႈႁဝ်းၸဵပ်းၼႆႉ ပဵၼ်မၢၵ်ႇမၼ်းဢေႃႈ ပဵၼ်မၢၵ်ႇၵွင်ႈမၼ်းဢေႃႈ မၼ်းပဵၼ်မၢၵ်ႇၽူင်းမၼ်းဢေႃႈ ၼႆ ႁဝ်းသမ်ႉၵႂႃႇထုပ်ႉမၢၵ်ႇၵွင်ႈမၼ်း ႁဝ်းသမ်ႉၵႂႃႇထုပ်ႉမၢၵ်ႇၽူင်းမၼ်းၵေႃႈ မၼ်းတေသၢင်ႇထုၵ်ႇလႃႇ။ ႁဝ်းပႆႇဢဝ်ၵူၼ်းယိင်းမၼ်းၵွႆၵေႃႈ မၼ်းတေတိူဝ်ႉႁဝ်းဝႆႉ။ ပိူင်မၼ်းပဵၼ်ၸိူင်ႉၼၼ်ဝႃႈ ပေႃးၵႂႃႇၸွမ်းၸဵပ်း ႁဝ်းၵႂႃႇမႃးတီႈၸဵပ်းၼၼ်ႉ ဢၼ်ၸဵပ်းၼႆႉပဵၼ်မၢၵ်ႇၵွင်ႈဝႃႈ ဢၵျွင်းတီႈႁဵတ်းႁႂ်ႈႁဝ်းၸဵပ်းၼႆႉ ပဵၼ်ၵူၼ်းယိင်းမၢၵ်ႇၵွင်ႈဝႃႈ။ ပေႃးဢဝ်ၵွႆၵူၼ်းယိင်းမၼ်းပႅတ်ႈၼႆ မၼ်းတေမႃးဢဝ်ႁႃႉမၢၵ်ႇၵွင်ႈၼႃႇ ၶႂ်ႈဝႃႈၸိူင်ႉၼၼ်ၼႃႇ။ ပေႃးဢဝ်မၢၵ်ႇၵွင်ႈပႅတ်ႈၼႆ ၵူၼ်းယိင်းမၼ်းၼေႃႈ ၸင်ႇတေမႃးထႅင်ႈမႃးၵၼ် မၢၵ်ႇၵွင်ႈမၼ်းမီးၼမ်ၼႃႇၼၼ်ႉ မၼ်းတေမႃးတိၵ်းတိၵ်းဢႃႈ။ မၢၵ်ႇၵွင်ႈၼႆႉ မၼ်းမီးၼမ်ၼႃႇလူး မၢၵ်ႇၵွင်ႈလိၼ် မၢၵ်ႇၵွင်ႈၼမ်ႉ မၢၵ်ႇၵွင်ႈၾႆး မၢၵ်ႇၵွင်ႈလူမ်းၼႃႇ မႃးတိၵ်းတိၵ်းဢႃႈၼၼ်ႉ။ လူမ်းႁၢႆၵေႃႈ ၾႆးဢွၵ်ႇဢႃႈ၊ ၾႆးႁၢႆၵေႃႈ လိၼ်ပေႃႇ၊ လိၼ်ႁၢႆၵေႃႈ ၼမ်ႉပေႃႇ၊ မၼ်းယဝ်ႉ ယႂ်ႇပွၵ်ႈၼႃႇ။ ပေႃးႁဝ်းဝႃႈပဵၼ်တႄႉၼမ်ႉ ပေႃးၼမ်ႉႁႅင်ႈၵေႃႈယဝ်ႉ မၼ်းႁႅင်ႈၼႃႇ။ ႁူဝ်မၼ်းယင်းတိုၵ်ႉမႃးၼႃႇ၊ ႁူဝ်မၼ်းတတ်းလႆႈဝႃႈ ၼမ်ႉမၼ်းႁႅင်ႈ။ ၵေႃႈလႆႈႁဝ်း ပိူၼ်ႈသမ်ႉၸုတ်ႇၾႆး ႁဝ်းသမ်ႉၵႂႃႇလပ်းတီႈဢၼ်ၾႆးလုၵ်ႉၵူၺ်းၼႆ ႁဝ်းသမ်ႉၵႂႃႇယၢပ်ႇၵူၼ်းၽဝ်မၼ်းၼႆၵေႃႈ ၾႆးတေလုၵ်ႉတိၵ်းတိၵ်းဢႃႈ။ ႁူဝ်လူမ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ႁဝ်းသမ်ႉၵႂႃႇယၢပ်ႇဢဝ်တီႈလူမ်းမၼ်းၵူၺ်း ႁဝ်းသမ်ႉၵႂႃႇတိုတ်းႁူဝ်လူမ်းမၼ်းၼႆၵေႃႈ လူမ်းမၼ်းၵေႃႈတေမႃးတိၵ်းတိၵ်းဢႃႈၼႃႇ။ ၼမ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၼမ်ႉမၼ်းၽႃႇၶိုၼ်ႈမႃးယဝ်ႉၼႆ ႁဝ်းသမ်ႉၵႂႃႇဢဝ်ၼမ်ႉ ၼမ်ႉမၼ်းမႃးၼႆ ႁဝ်းသမ်ႉဢဝ်ၼမ်ႉႁႅင်ႈတိၵ်းတိၵ်း။ မိူၼ်ၼင်ႇႁဝ်းတေၶၢင်ႇၼွင်ဢႃႈ၊ ၼမ်ႉၼႆႉ မၼ်းမီးၼႂ်းၼွင်တဵမ်ဢႃႈ၊ ႁဝ်းတေၶၢင်ႇၼမ်ႉၼွင်ဢွၵ်ႇၵွၼ်ႇ မၼ်းသမ်ႉတေႁၢမ်းတေႁႅင်ႈ ဝႃႈဢမ်ႇႁၢမ်းဢမ်ႇႁႅင်ႈၼင်ႇၵဝ်ႇ။ ၵမ်းပေႃးယဝ်ႉ ငဝ်ႈမၼ်းမႃးၶိုၼ်းၵေႃႈ သမ်ႉတဵမ်ၶိုၼ်းၼႃႇ။ ၼင်ႇႁိုဝ်လႄႈ ၼမ်ႉတေဢမ်ႇမႃးၼၼ်ႉၼႆ ႁဝ်းလူဝ်ႇၵႂႃႇတိုတ်းငဝ်ႈမၼ်းၼႃႇ။ ၶႂ်ႈဝႃႈၸိူင်ႉၼၼ်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၶူမ်းတႆႇၼႆႉ မၼ်းပဵၼ်ဢၵျူဝ်းမၼ်းၵူၺ်း၊ မၼ်းဢမ်ႇၸႂ်ႈပဵၼ်ဢၵျွင်း။ ဢၵျွင်းမၼ်းၼႆႉ မၼ်းလုၵ်ႉတီႈ ၵူၼ်းပွႆႇမၼ်းမႃးၼၼ်ႉ။ ဢၵျွင်းမၼ်းၼႃႇ ဢၼ်ႁဝ်းဝႃႈၼႆႉ ပိူင်မၼ်းၼၼ်ႉၼႃႇ ပိူင်မၼ်းပဵၼ်ႁိုဝ်လႃႇ မၼ်းမီးသွင်ဢၼ်ၼႃႇ ၶုၼ်သၢင်ႇသီႈ တေလႆႈဝႆႉၸႂ်မိူၼ်ၼင်ႇ ၶုၼ်သၢင်ႇသီႈဝႃႈ။ ၵေႃႈၼႆႁႃႉ ပေႃးႁဝ်းၵႂႃႇလပ်းတီႈၸဵပ်းၼႆႉ ႁဝ်းၵႂႃႇတူၺ်းတီႈၸဵပ်းၼႆႉ မၼ်းမိူၼ်ၼင်ႇ ပဵၼ်ႁိုဝ်ၼႆၼႃႇ မိူၼ်ၼင်ႇၵူၼ်းၵေႃႉၼိုင်ႈ တိုၵ်ႉၵိၼ်ၶူပ်းလုၵ်ႇယူႇဢႃႈ။ ၵူၼ်းၵိၼ်လုၵ်ႇ ၶူပ်းလုၵ်ႇယူႇ။ ၵေႃႈၼႆ မႃၵေႃႈသမ်ႉလိုပ်ႈမၼ်းဝႃႈ။ ၵေႃႈၼႆ မၼ်းဢဝ်လုၵ်ႇၼၼ်ႉ လုၵ်ႇဢၼ်မၼ်းၶူပ်းၼၼ်ႉ ဝိုတ်ႉသႂ်ႇႁူဝ်မႃဝႃႈ။ လုၵ်ႇဢၼ်မၼ်းၶူပ်းၼၼ်ႉ ပေႃးၵႂႃႇဝိုတ်ႉသႂ်ႇႁူဝ်မႃ မႃႁွင်ႉၼၼ်ႉၼႃႇ ၵေႃႈၼႆ ႁွင်ႉငၢင်းငၢင်းငၢင်းၼၼ်ႉၼႃႇ။ ၵေႃႈၼႆ တိုၼ်းႁွင်ႉဢဝ် တိုၼ်းၶူပ်းဝႃႈ လုၵ်ႇၼၼ်ႉ။ တိုၼ်းၶူပ်းဝႃႈ သမ်ႉတိုၼ်းၸဵမ်းဝႃႈ လုၵ်ႇၼၼ်ႉ။ မၼ်းၵေႃႈထၢင်ႇဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းပဵၼ်လုၵ်ႇဝႃႈ။ တီႈတႄႉ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ ၵူၼ်းဝိုတ်ႉမၼ်းၼႃႇ။ မၼ်းႁူႉၼၼ်ႉၼႃႇ မၼ်းသမ်ႉထၢင်ႇဝႃႈပဵၼ်လုၵ်ႇ မၼ်းၵေႃႈၵႂႃႇၶူပ်းလုၵ်ႇမၼ်းၼႃႇ တိုၼ်းၶူပ်းၵေႃႈတိုၼ်းဝၢၼ်ၼၼ်ႉၼႃႇ။ ပေႃးဢဝ်တီႈဢၵျူဝ်းမၼ်းၼႆႉ ပဵၼ်ၸိူင်ႉၼၼ်ဝႃႈ။ ပေႃးဢဝ်တီႈဢၵျွင်းမၼ်းၼႆႉ ပဵၼ်ႁိုဝ်လႃႇ မိူၼ်ၼင်ႇၵုင်ႇမူးသိူဝ်းဝႃႈ။ မၼ်းယိင်းၵၢင်ႇမႃးတိူဝ်ႉသႂ်ႇၶုၼ်သၢင်ႇသီႈ။ ပေႃးမၼ်းယိင်းမႃးတိူဝ်ႉသႂ်ႇၶုၼ်သၢင်ႇသီႈယဝ်ႉၼႆၵေႃႈ ၶုၼ်သၢင်ႇသီႈၼႆႉ မၼ်းတူၺ်းၵၢင်ႇ မၼ်းတူၺ်းငဝ်ႈဢၼ်တီႈၵၢင်ႇမႃး။ ပေႃးဝႃႈမၼ်းယႃႉတူၺ်းယဝ်ႉ မၼ်းႁၼ်ၵုင်ႇမူးသိူဝ်းၼႆ။ ဢၼ်ယိင်းႁိုဝ်တိူဝ်ႉတူဝ်မၼ်းၼႆႉ မၼ်းပဵၼ်ၵူႇမူးသိူဝ်း။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းဢမ်ႇၵူဝ်ၵၢင်ႇၼႃႇ၊ မၼ်းၶႂ်ႈယိူင်းၸဵပ်းၵိူဝ်ႈၵေႃႈယဝ်ႉဢႃႈ မၼ်းဢမ်ႇၵူဝ်။ ပေႃးဝႃႈမၼ်းဝူၼ်ႉၼႆ ၵၢင်ႇၼၼ်ႉ မၼ်းႁဵတ်းႁႂ်ႈမၼ်းၸဵပ်း ၼႆၼႆႉ မၼ်းတေၵႂႃႇၶူပ်းၵၢင်ႇၼႃႇ။ ပေႃးဝႃႈမၼ်းၵႂႃႇၶူပ်းၵၢင်ႇ ၵေႃႈသင်ထုၵ်ႇ ပိူၼ်ႈၵေႃႈတေယိူင်းၽႂ်ၼႃႇ။ ၵၢင်ႇၼႆႉ သမ်ႉမီးဢၼ်လဵဝ်လူး၊ ၵွင်ႈၼႆႉ မၼ်းသမ်ႉမီးႁူၺ်ႇလဵဝ်လူး။ ပေႃးပဵၼ်ၼၼ်ၼေႃႈ ၶုၼ်သၢင်ႇသီႈၼႆႉ ပေႃးမၼ်းသၢဝ်ႁႃငဝ်ႈမၼ်းယဝ်ႉၵေႃႈ တေႁဵတ်းႁႂ်ႈၵၢင်ႇ တေႁဵတ်းႁႂ်ႈၵဵင်ႇ ႁႂ်ႈၵၢင်ႇၼႆႉ မႃးတိူဝ်ႉသႂ်ႇ ထီႉသႂ်ႇတူဝ်ၵဝ်ၼႆႉ မၼ်းပဵၼ်ၵူၼ်းယိင်းမၼ်းၼေႃႈၼႆၼႆႉ မၼ်းငႅၼ်ႇၵႂႃႇတူၺ်းႁၼ်။ ပေႃးမၼ်းငႅၼ်ႇၵႂႃႇတူၺ်းႁၼ်ၵေႃႈ လႅၼ်ႈဢဝ်ၶႃႈၼႆႉ လႅၼ်ႈလိုပ်ႈ လိုပ်ႈ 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 ၵႂႃႇတီႈငဝ်ႈဢၼ်မႃးၼၼ်ႉၼႃႇ။ ပေႃးၵႂႃႇႁၼ်ၵူႇမူးသိူဝ်းၼႆႉ ၵေႃႈ ၵႂႃႇဝၵ်ႉဢဝ် ၼႃႇ ၵႂႃႇဝၵ်ႉဢဝ်ၵၢင်ႇမၼ်း။ ပေႃးဝၵ်ႉဢဝ်ၵၢင်ႇမၼ်း ဢဝ်ၶူပ်းပၼ်ၶေႃးမၼ်းၵေႃႈ တၢႆဢႃႈ ၵူႇမူးသိူဝ်းၼႆႉ။ ပေႃးၵူႇမူးသိူဝ်းတၢႆဢႃႈ မၼ်းတၢႆဢႃႈၼႃႇ သၢင်ႇသီႈၼႆႉ မၼ်းမီးၵူၼ်းယိင်းမၼ်းဢႃႈၼႃႇ။ ၶႂ်ႈဝႃႈၸိူင်ႉၼၼ် မၼ်းမီးတီႈၵၢင်ႇ မၼ်းမီးတီႈၵူၼ်းယိင်းၵၢင်ႇ မၼ်းၵေႃႈဢမ်ႇပိူင်ႈၵၼ် မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဢၼ်ပိူၼ်ႈယိင်းမၢၵ်ႇၵွင်ႈမႃးတိူဝ်ႉၼႆႉ ႁဝ်းဝႃႈ ပေႃးၵၢပ်ႈမိူဝ်ႈလဵဝ် မၢၵ်ႇၵွင်ႈၼႃႇ ပဵၼ်ၵွင်ႈလူင်ၼႃႇ ပဵၼ်ႁိူဝ်းမိၼ်ၼႃႇ ၸိူင်ႉၼႆၼေႃႈ။ ပိူၼ်ႈဢဝ်မၢၵ်ႇႁိူဝ်းမိၼ်ယႂ်ႇယႂ်ႇ ပွႆႇလူင်းမႃး ႁဝ်းသမ်ႉထၢင်ႇဝႃႈ မၢၵ်ႇၼႆႉ ႁဵတ်းႁႂ်ႈႁဝ်းတုၵ်ႉၶ ႁဵတ်းႁႂ်ႈႁဝ်းၸဵပ်း ႁဝ်းသႅပ်ႇ ႁဝ်းလူဝ်ႇၵႂႃႇၵွႆပဵၼ်မၢၵ်ႇ မၼ်းဢမ်ႇၸႂ်ႈၼၼ်ႉၼႃႇ။ ပေႃးမိူဝ်ႈလႂ် ၵွင်ႈယႂ်ႇမၼ်းပႆႇတႅၵ်ႇပႆႇၵွႆၼႆၵေႃႈ မၢၵ်ႇၼၼ်ႉမၼ်းတေမႃးတိၵ်းတိၵ်းဢႃႈ။ မိူၼ်ႁိူဝ်းမိၼ်မႃးပွႆႇမၢၵ်ႇဢႃႈ။ ပေႃးႁိူဝ်းမိၼ်မၼ်းတူၵ်း ႁိူဝ်းမိၼ်မၼ်းလူႉလႅဝ်ၵေႃႈ မၢၵ်ႇမၼ်းတေမႃးတိၵ်းတိၵ်းဢႃႈ။ ၶႂ်ႈဝႃႈၸိူင်ႉၼၼ်ၼႃႇ။ ၸင်ႇဝႃႈ ဢၼ်ႁဝ်းလူဝ်ႇတူၺ်းလူဝ်ႇမၢတ်ႈ ဢၼ်ႁဝ်းလူဝ်ႇဝၢင်းၼၼ်ႉ ယႃႇပေၵႂႃႇမၢတ်ႈမၢႆတူၺ်းတီႈၸဵပ်း။ ႁႂ်ႈႁူႉႁဵတ်ႇႁၢၵ်ႈငဝ်ႈ ဢၼ်ၸဵပ်းမၼ်းမႃးတီႈလႂ်။ ဢၼ်ၸဵပ်းၵႅၼ်ႇတူင်ႉတေႃႇၼႂ်းသၢႆၼႆႉ မၼ်းပဵၼ်တုၵ်ႉၶ။ ဢၼ်ႁၼ်ၸဵပ်းၵႅၼ်ႇတူင်ႉတေႃႇၼႂ်းသၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတေႃႇၼႂ်းသၢႆၵေႃႈ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတေႃႇၼႂ်းသၢႆၼၼ်ႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်သမုတယသဵတ်ႈၸႃႇၼၼ်ႉ ႁူဝ် ၶႃ မိုဝ်း တူဝ် ၸႂ် ၵဝ် ၼၼ်ႉပဵၼ်ဢၵျွင်းတုၵ်ႉၶ။ မၼ်းမႃးတီႈႁူဝ် မႃးတီႈၶႃ တီႈမိုဝ်း တီႈတူဝ် မႃးတီႈၸႂ်။ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်တူဝ်ၵဝ်ၵူၼ်ႈ ပဵၼ်ၸႂ်ၵဝ် ၵဝ်ၼႆႉၸဵပ်းၼႃႇ မၼ်းမႃးတီႈၼၼ်ႈ။ ၵူၺ်းၵႃႈ ထႅင်ႈလၢႆးၼိုင်ႈသမ်ႉ မိူဝ်ႈမၼ်းၸဵပ်းၵႅၼ်ႇတူင်ႉတေႃႇၼႂ်းသၢႆၼၼ်ႉ ၸဵပ်းၼႆႉ မၼ်းႁဵတ်းၵၢၼ်ၶွင်မၼ်း။ မၼ်းၸၢင်ႈဝႃႈ မၼ်းယၢဝ်းမၼ်းပွတ်း မၼ်းၼႄၼမ်ႉၼႄတူဝ်လႆႈ၊ မၼ်းယၢဝ်းမွၵ်ႈဝႃးၼႄႇ ယၢဝ်းမွၵ်ႈ 10 ဝႃးၼႄႇ ယၢဝ်းမွၵ်ႈလၵ်းလၵ်းၼႄႇ ယၢဝ်းမွၵ်ႈ 10 လၵ်းၼႄႇ မၼ်းဝႃႈလႆႈ။ ပေႃးတူၺ်းၶဝ်ႈၵႂႃႇလီလီၼႄႇ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ ပိူၼ်ႈႁွင်ႉဝႃႈ သၼ်ႇတတိဝႃႈ။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉဢႃႈ။ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းၵေႃႈႁဵတ်းၵၢၼ်ၶွင်မၼ်း တီႈၼၼ်ႈၼႃႇ၊ မၼ်းတိုၼ်းဢမ်ႇထွမ်ႇၽႂ်။ တူၺ်း တူၺ်းၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇၼၼ်ႉၼႃႇ။ မိူဝ်ႈမၼ်းႁဵတ်းၵၢၼ်ၸိူင်ႉၼၼ်ၼၼ်ႉ မၼ်းတေသူင်ႇမႃးတီႈမၼေႃးဝိၺ်ႇၺၢၼ်ႇ။ ဢၼ်ၼႆႉ မၼ်းႁဵတ်းၵၢၼ်ၸိူင်ႉၼၼ် ႁွင်ႉဝႃႈပဵၼ်ယုၵ်ႉႁဵတ်းၵၢၼ်။ ၼႂ်းသၽႃႇဝယုၵ်ႉႁဵတ်းၵၢၼ်ၼႆႉ မၼ်းတိုၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ၊ မၼ်းလူဝ်ႇၵႂႃႇတူၺ်းတႄႉ မၼ်းသိုပ်ႇပဵၼ်သိုပ်ႇလူႉ။ ဢၼ်မိူဝ်ႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၼၼ်ႉ မၼ်းၶၢၼ်ၸႂ် မၼ်းတုၵ်ႉၶၼႃႇ။ မိူဝ်ႈမၼ်းၶၢၼ်ၸႂ်ၼႆႉ ဢၼ်ႁူႉဝႃႈၶၢၼ်ၸႂ်ၼႆႉ ပဵၼ်ၸႂ်ဝေႇတၼႃႇ ပဵၼ်မၼေႃးဝိၺ်ႇၺၢၼ်ႇ။ မိူဝ်ႈဢၼ်မၼေႃးဝိၺ်ႇၺၢၼ်ႇၼၼ်ႉ ၵိူတ်ႇၶိုၼ်ႈမႃးၼႆၵေႃႈ ပေႃးဝႃႈ မၼေႃးဝိၺ်ႇၺၢၼ်ႇ ၵိူတ်ႇၶိုၼ်ႈမႃးၼႆဝႃႈ ဝေႇတၼႃႇၼႆႉၵိူတ်ႇ ႁွင်ႉဝႃႈ ၸႂ်ဝေႇတၼႃႇ။ မိူၼ်ၼင်ႇ ၸဵပ်းမၼ်းႁဵတ်းၵၢၼ် ၸႂ်ႁူႉၸဵပ်း ၼႆႉ ပေႃးဝႃႈ တူဝ်ႁဵတ်းၵၢၼ်ၼႆႉၵေႃႈ ၸႂ်ႁူႉ တူဝ်တုၵ်ႉၶ ၸႂ်ႁပ်ႉႁူႉတုၵ်ႉၶ ၸႂ်ႁူႉတုၵ်ႉၶၵေႃႈ ႁပ်ႉဢဝ်လွင်ႈတၢင်းတုၵ်ႉၶၼႆႉ ၸင်ႇဝႃႈ ႁၼ်ယူႇ ႁူႉယူႇ ယဝ်ႉယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ၺၢၼ်ႇပိင်ႇၺႃႇ။ ႁၼ်ယူႇလၢႆလၢႆ သမ်ႉဢမ်ႇႁူႉ ဢမ်ႇၸႂ်ႈပိင်ႇၺႃႇ။ ႁူႉယူႇလၢႆလၢႆ သမ်ႉဢမ်ႇႁပ်ႉၵေႃႈ ဢမ်ႇပဵၼ်ပိင်ႇၺႃႇ။ ႁပ်ႉဢဝ်လၢႆလၢႆၼႆႉ သမ်ႉဢမ်ႇဝူၼ်ႉဝၢင်းလႆႈၼႆၵေႃႈ ဢမ်ႇပဵၼ်ပိင်ႇၺႃႇ။ ပိင်ႇၺႃႇၼႆႉ မၼ်းတေလႆႈၵိုတ်းၵၼ်ၸိူင်ႉႁိုဝ်။ တုၵ်ႉၶမီးႁိုဝ်ႁၼ်၊ ၸဵပ်းမီးႁိုဝ်ႁၼ်၊ တုၵ်ႉၶလႄႈမီး ဢၼ်ႁၼ်ၼၼ်ႉ ႁူႉဝႃႈမၼ်းပဵၼ်ဢၼတ်ႉတ၊ ႁူႉၸၵ်းဝႃႈမၼ်းပဵၼ်ဢၼတ်ႉတ၊ တေလႆႈႁဵတ်းၸိူင်ႉၼႆ။ ၸင်ႇလႆႈႁွင်ႉဝႃႈ ပဵၼ်ၺၢၼ်ႇပိင်ႇၺႃႇ။ ထမ်းမီးႁၼ် ႁၼ်တုၵ်ႉၶ ႁၼ်ၸဵပ်း၊ ပေႃးႁၼ်ၸဵပ်း ႁၼ်တုၵ်ႉၶယဝ်ႉၼႆၵေႃႈ ႁၼ်ယဝ်ႉ။ ၵူၺ်းၵႃႈ ႁၼ်လၢႆလၢႆၼႆႉ ၼႆႉ ဢမ်ႇဝၢင်းၵေႃႈ ဢမ်ႇလႆႈၼႃႇ။ ထမ်းၸႂ်ႁူႉႁူႉဝႃႈ တုၵ်ႉၶၼႆႉ မၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၸဵပ်း ၸဵပ်း ဢမ်ႇၸႂ်ႈၵဝ်လူး ဢၼတ်ႉတ။ တုၵ်ႉၶၼႃႇ ၶၢၼ်ၸႂ် ၶၢၼ်ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆ တေလႆႈၵႂႃႇၸွမ်းမၼ်း။ ယူႇဝႆႉၵေႃႈ ႁႂ်ႈမၼ်းမႃး၊ ပေႃးမၼ်းမႃးၵေႃႈ ဝၢင်းမၼ်း တေသူင်ႇမႃးတီႈမၼေႃးဝိၺ်ႇၺၢၼ်ႇၼၼ်ႉၼႃႇ၊ သူင်ႇမႃးတီႈၸႂ်ႁူႉ။ ပေႃးသူင်ႇမႃးတီႈၸႂ်ႁူႉၵေႃႈ ၸႂ်ဝေႇတၼႃႇၼႆႉၵိူတ်ႇ၊ ၸႂ်ဝေႇတၼႃႇၼႆႉ ၸႂ်ႁပ်ႉဢဝ်တုၵ်ႉၶ။ ဢၼ်ႁဝ်းၵႂႃႇတူၺ်း ႁဝ်းၵႂႃႇမၢၼ်ႈၼႆႉ ႁဝ်းဢမ်ႇပႆႇႁပ်ႉ၊ ဢၼ်ႁဝ်းပၢႆႈၵေႃႈ ႁဝ်းဢမ်ႇပႆႇႁပ်ႉၼႃႇ။ ပေႃးမိူဝ်ႈလႂ်လႄႈ ၸႂ်ႁူႉယဝ်ႉၵေႃႈ လူဝ်ႇမီးၸႂ်ႁပ်ႉ။ ၸႂ်ႁၼ်ၼႆႉပဵၼ်ရုပ်ႈၼႃႇ၊ ၸႂ်ႁူႉၼႆႉပဵၼ်ၼၢမ်ႇဢႃႈ၊ ၸႂ်ႁပ်ႉဢဝ်ၼႆႉပဵၼ်ဝေႇတၼႃႇ။ ၸင်ႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးဝၢင်းလႆႈၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးဢမ်ႇဝၢင်းလႆႈၵေႃႈ ပဵၼ်ဢတ်ႉတ။ ပဵၼ်ဢတ်ႉတၸိူဝ်း ပဵၼ်တူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၶိုၼ်ႈ ပဵၼ်တွင်ႉၵဝ်ၵႅၼ်ႇ ၸႂ်ၵဝ်တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇ။ ၼႆႉ ပေႃးဢမ်ႇဝၢင်းလႆႈၼႆႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ပႅတ်ႈလႃႈ။ ပေႃးဝၢင်းလႆႈၵေႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး ၶႃၵဝ်ၶိုၼ်ႈ ၶႃၵဝ်ဢမ်ႇမီး ၵူၼ်ႈၵဝ်ၵႅၼ်ႇ ၵူၼ်ႈၵဝ်ဢမ်ႇမီး ၼႃႇ၊ တွင်ႉၵဝ်ၸဵပ်းၼႃႇ တွင်ႉၵဝ်ဢမ်ႇမီး၊ ၸႂ်ၵဝ်တေၶၢတ်ႇဢႃႈ ၸႂ်ဢမ်ႇမီး၊ ၵဝ်ၼႆႉၸဵပ်းၼႃႇ ၵဝ်ဢမ်ႇမီး။ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၢၼ်ၼႆႉ မီး ပဵၼ်တုၵ်ႉၶ။ ဢမ်ႇဝႃႈလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်း ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ တုၵ်ႉၶ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆၵေႃႈ ၼႆႉတီႈႁဝ်းၵေႃႈ ၼႆႉပဵၼ်ၺၢၼ်ႇပိင်ႇၺႃႇ ၵေႃႈႁႂ်ႈႁဝ်းႁူႉဝႆႉ ယႃႇပေၵႂႃႇၸွမ်းတတ်းမၼ်း။ မၼ်းတိုၼ်းႁဵတ်းၵၢၼ်ၶွင်မၼ်းၵေႃႈ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေတူၺ်းသဵၼ်ႈတၢင်းၵႂႃႇတိၵ်းတိၵ်း။ မၢၵ်ႇလေႃႉၵေႃႈ ႁႂ်ႈမၼ်းလႆၵႂႃႇၸွမ်းဝူဝ်း၊ ဝူဝ်းၵေႃႈထိင်းလီလီ။ ႁဝ်းလူဝ်ႇဝႆႉမိူၼ်ၼင်ႇၵူၼ်းႁေႃႈလေႃႉမၼ်းၼႆႉ ထိင်းသၢႆၸိူၵ်ႈမၼ်းလီလီၵူၺ်း။ မၼ်းတေဝႄႉဝိတ်ႉဝႄႉဝိတ်ႉဝႄႉသၢႆႉၵေႃႈ တေၵိုတ်းတေလိုဝ်ႈၵိၼ်ၼမ်ႉၵေႃႈ ယႃႇပေပၼ် တိုတ်ႉၶဵင်ႈၶဵင်ႈ ဢဝ်မႆႉထိင်းဝႆႉလီလီ။ ၽတ်ႉမၼ်း ပေႃးမၼ်းတိုဝ်ႉဢွၵ်ႇ မဵဝ်းဢၼ်လူဝ်ႇၽတ်ႉၵေႃႈ လူဝ်ႇၽတ်ႉဢႃႈ။ မၼ်းၸႂ်ႈဝႃႈ လူဝ်ႇၽတ်ႉထိုင်ဢႃႈ ၽတ်ႉ 2 ၸူဝ်ႈမူင်းၵူၺ်းလူး။ ၵေႃႈတေလႆႈႁတ်းဢႃႈ။ ပေႃးဢမ်ႇၸႂ်ႈ မၼ်းထိုင်ဢီႈပွၵ်ႈဢႃႈ။ ၵၢၼ်ၼွၼ်းၸွမ်းတႃၸွမ်းတၢင်းၼႆႉ ၸူၼ်ၵေႃႈၼမ်ၼေႃႈ။ ပဵၼ်ႁိုဝ်ၵေႃႈ ႁဝ်းဢမ်ႇႁူႉၼႃႇ၊ မၼ်းတေမႃးလၢႆးလႂ် ဢမ်ႇသင်ႇထူဝ်ႇ ဢမ်ႇတၼ်းထိုင်တၢင်းတၢႆပႅတ်ႈလႃႈ။ မၼ်းထိုင်ဢီႈပွၵ်ႈၼႃႇ။ မိူၼ်ၼၼ်ၼင်ႇၵဝ်ႇ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ၊ မၼ်းၶႂ်ႈမႃးလွင်ႈသေႃး ၶႂ်ႈမႃးလွင်ႈၸၢမ်းၵေႃႈယဝ်ႉ၊ ၼႂ်းသဵၼ်ႈတႃႈသၢႆတၢင်းၵႄႈ ဢၼ်ႁဝ်းတေသိုပ်ႇၵႂႃႇၼၼ်ႉ ယႃႇပေၵိုတ်း ဝႃႈလီလီ။ သွင်ၵေႃႈ ႁိုင်လႆႈသွင်၊ မၼ်းၶႂ်ႈမႃးလၢႆးသင်ၵေႃႈယဝ်ႉ ယႃႇပေၵႂႃႇၸွမ်းၸႂ်မၼ်းၼႃႇ။ ပေႃးပဵၼ်ၸိူင်ႉၼၼ်တိၵ်းတိၵ်းယဝ်ႉၼႆႉ ထိုင်ဢၼ်ဝႃႈၼၼ်ႉ မၼ်းဢမ်ႇမီးဢႃႈ။ ဢၼ်ၼႆႉၼႆႉ တေႁဵတ်းယၢမ်ႈ၊ မဵဝ်းဢၼ်ၵၢၼ်ႉၼႆႉ ဢမ်ႇလီယၢမ်ႈ၊ မဵဝ်းဢၼ်ၵႆႉၼႆႉ လီယၢမ်ႈၼေႃႈ၊ မဵဝ်းဢၼ်မီးလွင်ႈတၢင်းယိူၼ်ႉၼႆႉ လူဝ်ႇယၢမ်ႈ။ မၼ်းပဵၼ်လွင်ႈတၢင်းလီလူး၊ မၼ်းပဵၼ်လွင်ႈတၢင်းႁတ်းႁၢၼ်ၼေႃႈ။ ပေႃးပဵၼ် ၵေႃႉၸၢႆးႁတ်းႁၢၼ်ၼႃႇ ၵေႃႉဢႃႇသၼ်ႇၼီႇၼႃႇ မိူၼ်ၼင်ႇမႃႉလႅၼ်ႈၼၼ်ႉၼႃႇ လႅၼ်ႈၵႂႃႇတီႈတီႈ ပေႃးဢမ်ႇပႆႇထိုင်ၶိင်ႇၶၢဝ်းယၢမ်း ထိုင်တီႈၵေႃႈ ဢမ်ႇပႆႇၵိုတ်း။ ပေႃးႁဵတ်းၸိူင်ႉၼႆၵႂႃႇတီႈတီႈယဝ်ႉၼႆၵေႃႈ ႁဝ်းၵေႃႈၵွႆႈၵွႆႈပွင်ႇမႃး။ မၢင်ပွၵ်ႈၼႆႉ မၼ်းတိုတ်ႉႁဝ်းၵႂႃႇ တူၺ်းမၼ်းတိုတ်ႉ ၶိုဝ်းႁဝ်းၵႂႃႇမၢတ်ႈမၼ်းတီႈတီႈဢႃႈ။ ပေႃးပဵၼ်ႁဝ်းသမ်ႉတိုတ်ႉမႃးၶိုၼ်းထိုင်ၵၢင်ၼႆ ၵၢၼ်ၵေႃႈပဵၼ်ၵၢၼ်မၼ်းၵူၺ်း ၸဵပ်းၼၼ်ႉ မၼ်းဢမ်ႇၸႂ်ႈၵၢၼ်ႁဝ်း။ ၵၢၼ်ႁဝ်းၼႆႉ ႁဝ်းလူဝ်ႇႁူႉၸဵပ်း လူဝ်ႇႁပ်ႉၸဵပ်း ယဝ်ႉၵေႃႈဝၢင်းၸဵပ်း ပဵၼ်ဢၼတ်ႉတ ၸိူင်ႉၼၼ် ဢၼ်ၼႆႉၵၢၼ်ႁဝ်း။ ပိူင်တႅၵ်ႈမၼ်းၵေႃႈဝႃႈ လၢႆၸိူဝ်ႉလၢႆလွင်ႈၼၼ်ႉၼႃႇ။ ႁဝ်းလူဝ်ႇယူႇဢွင်ႈတီႈႁဝ်းသၢင်ႇထုၵ်ႇ။ ပေႃးမၼ်းသိုၵ်းမႃးယဝ်ႉၼႆၵေႃႈ ႁဝ်းလူဝ်ႇသတ်းတူၵ်းတီႈတီႈၵႃႈ ႁဝ်းလူဝ်ႇယူႇၼိူဝ်လွႆဝႆႉၼၼ်ႉၼႃႇ။ ယႃႇပေၵႂႃႇလႅၼ်ႈၸူးမၼ်းတႂ်ႈလွႆ မၼ်းတေဝၢင်းႁဝ်းတၢႆၼႃႇ။ ပေႃးၵႂႃႇၸူးတႂ်ႈလွႆၼၼ်ႉ ၵႂႃႇယူႇၸိၵ်းၼႃႇၵေႃႈ ဢမ်ႇသၢင်ႇထုၵ်ႇ။ ယူႇတီႈဢၼ်မၼ်းသၢင်ႇထုၵ်ႇဢၼ်လႄႈ ဢၼ်မၼ်းႁၼ်လႆႈ ႁၼ်ၵႆၼႃႇၵေႃႈ ဢမ်ႇၶႅမ်ႉ၊ လူဝ်ႇလႆႈႁၼ်လႆႈၶိုင်ႈၶိုင်ႈၼၼ်ႉၼႃႇ၊ ယူႇၼႂ်းၵႄႈၵၢင်ၶိုင်ႈၶိုင်ႈ။ ပေႃးဝႃႈလွႆၼႆႉၵေႃႈ မၼ်းတတ်းဝႆႉပဵၼ်သၢမ်တွၼ်ႈၼေႃႈ။ တွၼ်ႈဢၼ်တႅမ်ႇတႅမ်ႇ တွၼ်ႈဢၼ်ၵၢင်ၵၢင် တွၼ်ႈဢၼ်သုင်သုင်ၼၼ်ႉၼႃႇ။ ပေႃးဢဝ်လၢႆးၵၢၼ်ဝိပသ်သၼႃႇဝႃႈၼႆ တေလႆႈယူႇတွၼ်ႈၵၢင်။ ပေႃးဢဝ်ပဵၼ်ၸႂ်ဢုပဵၵ်ႉၶႃႇဝႃႈၼႆ ႁႂ်ႈပႆႇယူႇပၢႆပုၼ်ႉၼႃႇ။ မၼ်းသူၼ်ၸႂ်ဢဝ်ၼႃႇ။ ပိူၼ်ႈၶႂ်ႈမႃးလူပ်ႉမႃးတိုၵ်း မၼ်းၵေႃႈတိူင်းမၼ်းၼႃႇ တိူင်းမၼ်းၼႃႇ။ ပိူၼ်ႈၶႂ်ႈဢဝ်ၵေႃႈဢဝ်ဝႆႉလူးၼႆ ၶိုၼ်ႈလၢမ်းၶိုၼ်ႈမႃးၼႃႇ မၼ်းၵေႃႈယူႇၵတ်းၵတ်းယဵၼ်ယဵၼ်ယူႇတၢင်းၼိူဝ်မၼ်းၼႃႇ။ ထိုင်ဝၼ်းၼိုင်ႈမႃး ပိူၼ်ႈႁူႉဝႃႈ ဢေႃႈ မၼ်းယူႇၼႂ်းပၢႆလွႆၼႆႉလူးၼႆ ပိူၼ်ႈသတ်းတူၵ်းဢႃႈ ဝႃႈၼၼ်။ ပေႃးပိူၼ်ႈသတ်းတူၵ်းၵေႃႈ ၵႂႃႇထိုင်ၵူၼ်ႈႁူၺ်ႈယဝ်ႉၼႃႇ။ လၢႆးဢုပဵၵ်ႉၶႃႇပၢႆၼႆႉ မၼ်းပဵၼ်ၼၼ် မၼ်းပၢႆလႆႈၵေႃႈပၢႆလႆႈ ထိုင်ၶိင်ႇၶႃႈၶၢဝ်းယၢမ်း မိူဝ်ႈပိူၼ်ႈႁူႉဝႆႉ။ ပေႃးထိုင်မိူဝ်ႈပိူၼ်ႈႁူႉမႃး ၵုသူဝ်ႇမၼ်းသုတ်းသဵင်ႈမႃးၼႆၵေႃႈ ပေႃးၶိတ်းတူၵ်းၼၼ်ႉၵေႃႈ ပေႃးမၼ်းယူႇၵၢင်ၵၢင်ဝႆႉယဝ်ႉၼႆၸိုင် မၼ်းမီးယၢၼ်ႇသူႇ မၼ်းၵွႆယၢၼ်ႇသူႇပႅတ်ႈယဝ်ႉဢႃႈ။ ႁူဝ်ၼႃႈသိုၵ်းလူင် 10 ၵေႃႉၼႆႉ မၼ်းၵွႆပႅတ်ႈမူတ်းယဝ်ႉၼႆတႄႉၵေႃႈ မၼ်းထၢင်ႇႁၢင်ႈယူႇလွတ်ႈလွတ်ႈလႅဝ်းလႅဝ်းဢႃႈ မၼ်းမီးယၢၼ်ႇသူႇဢဝ်ၼႃႇ။ ပေႃးပဵၼ်ၼၼ်တႄႉ ၶႅမ်ႉဢႃႈ။ ၼႆႉၵေႃႈ ဢၼ်တီႈႁဝ်းဝႃႈမႃးၼႆႉၵေႃႈ မၼ်းပဵၼ်တြႃး ႁဝ်းၵေႃႈဢဝ်ၶဝ်ႈၶေႃႈသႂ်ႇ ၼင်ႇႁိုဝ်ႁဝ်းပေႃးတေပွင်ႇ လွၵ်းလၢႆးဢၼ်ႁဝ်းထုၵ်ႇလီမေႃဝႆႉဝၢင်းသႂ်ႇၼႆႉ ဢဝ်တူဝ်ၼိုင်ႈတူဝ်တႅၵ်ႈ ႁႂ်ႈႁဝ်းပေႃးလႆႈႁူႉ ႁႂ်ႈႁဝ်းပေႃးလႆႈထတ်းလႆႈသၢင်တူၺ်း ၼင်ႇႁိုဝ်ႁဝ်းပေႃးတေပွင်ႇၸႅင်ႈလႅင်းၸႂ်ငၢႆႈငၢႆႈ။ ပေႃးပႃႇလိဝႃႈတႄႉ ပိူၼ်ႈႁွင်ႉဝႃႈ ၼႂ်းလွင်ႈတၢင်းပဵၼ်ပဵၼ်လူႉ မၼ်းႁွင်ႉဝႃႈ သၼ်ႇတတိ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ မၼ်းၵိုတ်းသိုဝ်ႈသဝ်းလႆႈ မၼ်းၵေႃႈပဵၼ်လွင်ႈမၼ်းငႆႈ ဝူၼ်ႉဝူၼ်ႉၵေႃႈ မၼ်းတိုၼ်းႁဵတ်းၵၢၼ်မၼ်းယူႇ။ ၼႃႈတီႈပုၼ်ႈၽွၼ်းႁဝ်းၼႆႉ ဢၼ်မၼ်းပဵၼ်ၵႂႃႇၸိူင်ႉၼၼ်ၼႆႉ မၼ်းဢုပ်ႉပိူင်ႇလႆႈ ႁဝ်းလူဝ်ႇပွင်ႇၸႂ်ၼႆႉ မၼ်းပဵၼ်ဢၼတ်ႉတ ဢမ်ႇၽွင်းငမ်းလႆႈ မၼ်းပဵၼ်ဢၼတ်ႉတ။ ဢေႃႈ ႁဵတ်းၸိူင်ႉၼႆၵႂႃႇ တိုၼ်းဝႃႈပႃႇလိၸွမ်းၼႆ တိုၼ်းဝႃႈၵႂၢမ်းတႆး လၢၵ်ႈၼၢၵ်ႈမၼ်းၸွမ်းၼႆ ထိုင်ပေႃးပွင်ႇၸႅင်ႈလႅင်းၸႂ်ဢႃႈ။ ပေႃးဢမ်ႇတႄႉဝႃႈဢၼတ်ႉတၼႆၵေႃႈ ဢေႃႈ ဢမ်ႇၸႂ်ႈၵဝ်လူး၊ မႃးတီႈတူဝ် ဢမ်ႇၸႂ်ႈတူဝ်ၵဝ်လူး၊ မႃးတီႈၸႂ် ဢမ်ႇၸႂ်ႈၸႂ်ၵဝ်လူး၊ မႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်လူး ၼႆၵေႃႈလႆႈ။ ဢမ်ႇၶႂ်ႈဝႃႈဢၼတ်ႉတၵေႃႈ မၼ်းၵေႃႈပဵၼ်ဢၼတ်ႉတၵႂႃႇလၢႆးလဵဝ်ၼၼ်ႉၼႃႇ ပေႃးဢမ်ႇၸႂ်ႈၵဝ်ၵေႃႈ ၵႂၢမ်းတႆးၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ၊ မၼ်းဢမ်ႇပဵၼ်ၵဝ်ၼၼ်ႉၼႃႇ၊ မၼ်းဢမ်ႇမီးၵဝ်ၼၼ်ႉၼႃႇ၊ ဢၼတ်ႉတၼႃႇ။ ၵူၺ်းၵႃႈ မၼ်းမီးတီႈႁဝ်းပွင်ႇ၊ ႁဝ်းၶႂ်ႈဝႃႈလွင်ႈသင်ၵေႃႈယဝ်ႉ၊ ၶိုဝ်းႁဝ်းပွင်ႇဝႆႉယဝ်ႉၵူၺ်း။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်ၼႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼမ်ႉၶိင်ႇ ၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼမ်ႉၶိင်ႇ ၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။